သုင်ၶႃႈ။ မိူဝ်ႈၼႆႉ တေလၢတ်ႈလွင်ႈၵိၼ်မၢၵ်ႇပၵ်ႉ ၽွၼ်းလီမၢၵ်ႇပၵ်ႉ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ သြႃႇမိူင်းလီ ၵဵင်းမႆႇ တေဢဝ်လွင်ႈၽွၼ်းလီမၢၵ်ႇပၵ်ႉ မႃးလၢတ်ႈၼႄ။ ပေႃးဝႃႈ ၽႂ်လႂ်ၵိၼ်မၢၵ်ႇပၵ်ႉ မၢၵ်ႇပၵ်ႉၼႆႉ မီးၽွၼ်းလီ ပုၼ်ႈတႃႇတူဝ်ၶိင်းႁဝ်း ပုၼ်ႈတႃႇပၢႆးယူႇလီႁဝ်း။ ထၢမ်လႆႈသဵင်ၵမ်း။ လႆႈယိၼ်းၼေႃႈၶႃႈၼႃႈ။ မၢၵ်ႇပၵ်ႉၼႆႉ ပေႃးဝႃႈ ၽုၵ်ႇငၢႆႈ ယဝ်ႉၵေႃႈ ႁႃၵိၼ်ငၢႆႈ ၵႃႈၵေႃႈဢမ်ႇၵႃႈ။ ၵူၺ်းၵႃႈ ၽွၼ်းလီမၼ်း ယႂ်ႇလူင်တႄႉတႄႉ။ မၼ်းလီပုၼ်ႈတႃႇ ပၢႆးယူႇလီၵူၼ်းႁဝ်း ၼမ်တႄႉတႄႉၶႃႈ။ ၶႃႈတေဢဝ်မႃးလၢတ်ႈၼႄ ဢိတ်းဢွၼ်ႇၼိုင်ႈ ႁႂ်ႈသူၸဝ်ႈလႆႈသူၼ်ၸႂ် ၵႂႃႇလဵပ်ႈႁဵၼ်းထႅင်ႈ ဝႃႈၽွၼ်းလီမၼ်းမီးၼမ်ၸႃႉဝႃႈ သြႃႇမိူင်းလီဝႃႈ ႁဝ်းတေၵႂႃႇလဵပ်ႈႁဵၼ်းတူၺ်းထႅင်ႈ ဢၼ်ပဵၼ်ၽွၼ်းလီတင်းၼမ်ၼၼ်ႉ။ မိူဝ်ႈၼႆႉ ၶႃႈတေဢဝ်မႃးလၢတ်ႈၼႄ ဢိတ်းဢွၼ်ႇၼိုင်ႈ လွင်ႈတၢင်းႁူႉ ပေႃးၽႂ်ၵိၼ်မၢၵ်ႇပၵ်ႉ တေမီးၽွၼ်းလီၸိူင်ႉႁိုဝ်ၼႆၶႃႈၼေႃႈ။ မၢၵ်ႇပၵ်ႉၼႆႉ သင်ဝႃႈၵိၼ်ၼိူဝ်ႉမၼ်းလၢႆလၢႆ ပေႃးၼႆၸိုင် မီးထၢတ်ႈဝီႇတႃႇမိၼ်ႇ A လႄႈၵေႃႈ မီးထၢတ်ႈ ပီႇတႃႇၶႄႇရူဝ်ႇတိၼ်ႇ။ ပေႃးဝႃႈၵူၼ်းၵိၼ်မၢၵ်ႇပၵ်ႉ ၵႆႉၵႆႉၵိၼ်ပၼ် ပေႃးၼႆ ယေႃးၵႃႇၵိၼ်ႇသႃႇ ယေႃးၵႃႇၵိၼ်ႇသႃႇ ဢမ်ႇပဵၼ်ၶႃႈ။ ဢမ်ႇပဵၼ်ယေႃးၵႃႇၵိၼ်ႇသႃႇ ၼႃႈ၊ ယေႃးၵႃႇၵိၼ်ႇသႃႇ ဢမ်ႇပဵၼ်။ တၢင်းပဵၼ်ၸဵပ်းပဵၼ်ယဵၼ်းၼၼ်ႉ မၼ်းဢမ်ႇပဵၼ်ၶႃႈ။ ပေႃးဝႃႈႁႂ်ႈၵႆႉၵိၼ်ပၼ်မၢၵ်ႇပၵ်ႉၶႃႈၼေႃႈ။ ၶေႃႈထီႉၼိုင်ႈ ဢမ်ႇပဵၼ်ယေႃးၵႃႇၵိၼ်ႇသႃႇ၊ ႁႄႉၵင်ႈလႆႈယေႃးၵႃႇၵိၼ်ႇသႃႇၶႃႈ။ ၶေႃႈထီႉသွင် ပိူၵ်ႇမၢၵ်ႇပၵ်ႉ ပိူၵ်ႇၶႃႈၼႃႈ၊ ၵိၼ်ပႃးပိူၵ်ႇၼႃႈ။ ဢၼ်ၵႄႇၵေႃႈ ၵိၼ်ပႃးပိူၵ်ႇ၊ ဢၼ်ၼုမ်ႇၵေႃႈ ၵိၼ်ပႃးပိူၵ်ႇ။ ပိူၵ်ႇမၢၵ်ႇပၵ်ႉၼၼ်ႉ ပဵၼ်ယေႃး ၵၼ်ႇတေႃးၶႃႈ။ ပိူၵ်ႇမၢၵ်ႇပၵ်ႉၼႆႉ ပေႃးၵိၼ်ၼႆႉ ဢမ်ႇပဵၼ်ယေႃးၵႃႇၼႃႇ၊ ဢမ်ႇပဵၼ်ယေႃးၵႃႇယဵဝ်ႈဝၢၼ်၊ ဢမ်ႇပဵၼ်ယေႃးၵႃႇတႂ်၊ ဢမ်ႇပဵၼ်ယေႃးၵႃႇတပ်း၊ ဢမ်ႇပဵၼ်ယေႃးၵႃႇႁူဝ်ၸႂ် လိူတ်ႈတိပ်ႇ သဵၼ်ႈလိူတ်ႈႁူဝ်ၸႂ်တိပ်ႇ။ ႁူဝ်ၸႂ်ၸဵပ်း ၼႅၼ်ႈဢူၵ်း ၼႅၼ်ႈဢူၵ်း ႁူဝ်ၸႂ်သတ်ႉ ဢူၵ်းၵပ်ႉ ၸဵပ်းတီႈႁူဝ်ဢူၵ်းၸိူဝ်းၼႆႉ ဢမ်ႇပဵၼ်ၶႃႈ။ ပေႃးၵိၼ်ၼႃႇ ၵိၼ်ပိူၵ်ႇမၼ်းၶႃႈၼေႃႈ။ ပေႃးၵိၼ်မၢၵ်ႇပၵ်းၼႆႉ ႁႂ်ႈၵိၼ်ပႃးပိူၵ်ႇမၼ်း။ ဢၼ်ၵႄႇၵေႃႈ ၵိၼ်ပႃးပိူၵ်ႇ၊ ဢၼ်ၼုမ်ႇၵေႃႈ ၵိၼ်ပႃးပိူၵ်ႇ။ ပေႃးဝႃႈ ဢၼ်ၵႄႇၼႆႉ လၢင်ႉမူတ်းမူတ်းၼႃႇ၊ လၢင်ႉမူတ်းမူတ်းသႂ်သႂ်၊ ယႃႇပေႁႂ်ႈပႃးသၢႆးၼႃႇ။ လၢင်ႉပႅတ်ႈလိၼ်မၼ်း လၢင်ႉပႅတ်ႈသၢႆးမၼ်းမူတ်းမူတ်းၵေႃႈ ၵိၼ်တင်းမူတ်းၶႃႈ။ မၢၵ်ႇပၵ်းၼႆႉ ၵိၼ်ပႃးပိူၵ်ႇမၼ်းၶႃႈ၊ ပဵၼ်ဢီႈယႃလီ။ ဢမ်ႇလူဝ်ႇပႅတ်ႈသင်မၼ်းၶႃႈၼေႃႈ၊ ဢမ်ႇလူဝ်ႇပႅတ်ႈၶႃႈၼႃႇ။ ပိူၵ်ႇမၼ်းၵေႃႈ လူဝ်ႇၵိၼ်ၸွမ်း၊ ၼိူဝ်ႉၵေႃႈၵိၼ် ပိူၵ်ႇၵေႃႈၵိၼ်၊ ၼၼ်ႉၸင်ႇၵွႆႈပဵၼ်ဢီႈယႃ။ ၵမ်းၼႆႉသမ်ႉ ၶေႃႈထီႉသၢမ်ၵေႃႈ ယွတ်ႈမၢၵ်ႇပၵ်း ယွတ်ႈၽၵ်းပၵ်း မီးထၢတ်ႈဝီႇတႃႇမိၼ်ႇ A လႄႈ မီးထၢတ်ႈၽွၵ်ႉၶလႅတ်ႉ သႅလ်ႇသႅမ်ႇ။ ဢၼ်ၼႆႉၵေႃႈ ပေႃးၵိၼ်ယဝ်ႉၵေႃႈ ပဵၼ်ဢီႈယႃ ႁႂ်ႈၼၢၼ်းထဝ်ႈ ၼၢၼ်းၵႄႇ ႁႂ်ႈၼုမ်ႇၼႃႇ၊ ႁႂ်ႈၼုမ်ႇ ႁႂ်ႈႁၢင်ႈလီႁိုင် သၢႆတႃလီၸွမ်း ၽိဝ်ၼင်ႁၢင်ႈလီၸွမ်းၶႃႈ။ ၵမ်းၼႆႉ ၶေႃႈထီႉသီႇ မၢၵ်ႇပၵ်းၼႆႉ ၵိၼ်ၵူႈမဵဝ်းၵူႈမဵဝ်းသေ လိူဝ်သေ တင်းမၢၵ်ႇတင်းယွတ်ႈ လေႃးၵၼ်ၼႃႇ မီးထၢတ်ႈဝီႇတႃႇမိၼ်ႇ C ၼမ်ထူၼ်ႈၼႃႇ။ ၵမ်းၼႆႉ ၶေႃႈထီႉႁႃႈ မဵတ်ႉမၢၵ်ႇပၵ်းၶႃႈ၊ မဵတ်ႉမၢၵ်ႇပၵ်း မဵတ်ႉတၢင်းၼႂ်းၼၼ်ႉၶႃႈၼႃႇ၊ မဵတ်ႉမၢၵ်ႇပၵ်းၼႆႉ မိူၼ်တင်းႁဝ်းၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆးၶႃႈ၊ မိူၼ်ႁဝ်းၵိၼ်ၼိူဝ်ႉသတ်းၼၼ်ႉၼႃႇ ၼႃႇ။ ထၢတ်ႈပရူဝ်ႇတိၼ်းၼႃႇ မီးထၢတ်ႈပရူဝ်ႇတိၼ်းသုင်။ ပေႃးၽႂ်မီးမၢၵ်ႇပၵ်းသုၵ်း ပေႃးၼႆ မဵတ်ႉၼၼ်ႉ ယႃႇပေပႅတ်ႈလႃးလႃး၊ ႁႂ်ႈၶူဝ်ႈၵိၼ်ၶိုၼ်းၶႃႈၼႃႇ၊ ၶူဝ်ႈသုၵ်းသုၵ်း ႁႂ်ႈၶိုၼ်းၵိၼ်ၶိုၼ်း။ မဵတ်ႉမၢၵ်ႇပၵ်းၼႆႉ မီးထၢတ်ႈပရူဝ်ႇတိၼ်းသုင်သုင်ဢႃႉ၊ ထၢတ်ႈပရူဝ်ႇတိၼ်းဢၼ်ဝႃႈၼၼ်ႉ ပဵၼ်လွင်ႈႁဝ်းၵိၼ်ၼိူဝ်ႉဝူဝ်း ၼိူဝ်ႉၵႂၢႆး ၼိူဝ်ႉၵႆႇၼႃႇ။ ထၢတ်ႈတီႈပဵၼ်ႁဵတ်းႁႂ်ႈတူဝ်ၶိင်းၵႅၼ်ႇၶႅင်မီးႁႅင်း၊ ႁဵတ်းႁႂ်ႈၼိူဝ်ႉၼင်ႁဝ်းတဵမ်၊ ႁဵတ်းႁႂ်ႈၼိူဝ်ႉလႅင်ႁဝ်းတူဝ်းၶိုၼ်ႈ၊ ႁဵတ်းႁႂ်ႈၵၢမ်ႇၼိူဝ်ႉႁဝ်း ၼိူဝ်ႉလႅင်ႁဝ်းၼမ်ၼႃႇ။ ပေႃးပိူၼ်ႈတူၺ်းၶႅၼ်ႁဝ်းၵေႃႈ ပဵၼ်မၢၵ်ႇပဵၼ်မၢၵ်ႇ မိူၼ်ၸိူင်ႉႁႅင်းယႂ်ႇၼႃႇ။ ၼိူဝ်ႉလႅင် ၵၢမ်ႇၼိူဝ်ႉ ၵွၼ်ႈၼိူဝ်ႉလႅင်ၼႆႉ တေၼမ်ၶိုၼ်ႈၼႃႇ၊ မီးၽွၼ်းလီတေႃႇတူဝ်ၶိင်းၵူၼ်းႁဝ်း။ ပေႃးၵိၼ်ၼႆ မီးႁႅင်းၼႃႇ။ မဵတ်ႉမၢၵ်ႇပၵ်းၼႆႉ ၵိၼ်ယဝ်ႉမီးႁႅင်း ႁႅင်းထၢတ်ႈတူဝ် ႁႅင်းတူဝ်ၶိင်းၵႅၼ်ႇၶႅင်ၶႃႈ။ ယဝ်ႉၵေႃႈ ၵူၼ်းဢၼ်ၵိၼ်မဵတ်ႉမၢၵ်ႇပၵ်းၼႆႉ ၵူၼ်းဢၼ်ၵိၼ်မဵတ်ႉမၢၵ်ႇပၵ်းၶူဝ်ႈၼႆႉၼႃႇ ဢမ်ႇပဵၼ်ယေႃးၵႃႇသလိူၵ်ႈၶႃႈ။ သလိူၵ်ႈလိူတ်ႈဝႃႈ သလိူၵ်ႈတိုၵ်ႇဝႃႈ သလိူၵ်ႈမႅင်းဝႃႈ သလိူၵ်ႈၶူမ်းဝႃႈၼႃႇ ဢမ်ႇပဵၼ်ၶႃႈ။ ပေႃးၵိၼ်မဵတ်ႉမၢၵ်ႇပၵ်းၶႃႈၼႃႇ။ ၸင်ႇၼၼ်ၼႃႇ ယႃႇပေပႅတ်ႈၼႃႇ မဵတ်ႉမၢၵ်ႇပၵ်းၼႆႉ မၼ်းမီးၽွၼ်းလီတေႃႇတူဝ်ၶိင်းၵူၼ်းႁဝ်း ၽွၼ်းလီမၼ်းမီးၶႃႈ။ ယဝ်ႉၵေႃႈ ဢမ်ႇပဵၼ်ၵိၼ်ႇသႃႇၼႃႇ၊ ယဝ်ႉၵေႃႈ ဢမ်ႇပဵၼ်လီႉၶႃႈ။ ယေႃးၵႃႇလီႉ ယေႃးၵႃႇၵိၼ်ႇသႃႇၼႆႉ ဢမ်ႇပဵၼ်ၼႃႇ၊ ပေႃးၵိၼ်ပၼ်မဵတ်ႉမၢၵ်ႇပၵ်းၼႆႉၶႃႈၼႃႇ။ ၵမ်းၼႆႉ မႃးထိုင်ၶေႃႈထီႉႁူၵ်းၶႃႈ။ ႁၢၵ်ႈမၼ်းၶႃႈၼႃႇ၊ ႁၢၵ်ႈမၼ်း မၼ်းမီးၶိူဝ်း ပဵၼ်ၶိူဝ်း ပဵၼ်ၶိူဝ်းၵႂႃႇ။ ၵမ်းၼႆႉ ႁၢၵ်ႈဢၼ်ယူႇၼႂ်းလိၼ်ၼၼ်ႉ ႁၢၵ်ႈဢၼ်ယူႇၼႂ်းလိၼ်ၼၼ်ႉ ၵႂႃႇၶုတ်းႁေ ဢဝ်ၵႂႃႇမႃးတူမ်ႈၵိၼ်ၶႃႈ။ ပဵၼ်ဢီႈယႃ သဵင်လီသဵင်ဝၢၼ်။ ပေႃးဝႃႈၽႂ်ဢႆၼႃႇ ပေႃးပဵၼ်ယေႃးၵႃႇဢႆ လၢတ်ႈသဵင်ဢွၵ်ႇ ပဵၼ်ဢႆၼၼ်ႉၵႃႈ ယေႃးၵႃႇဢႆၼၼ်ႉၵႃႈၼႃႇ ႁၢႆၶႃႈ ႁၢႆၶႃႈ။ ပေႃးပဵၼ်ဢႆၵေႃႈ ဢဝ်ႁၢၵ်ႈမၢၵ်ႇပၵ်းမႃးၶိုၵ်ႉၵိၼ် ႁၢႆၶႃႈ ႁၢႆၼႃႇ။ ၵမ်းၼႆႉ ၶေႃႈထီႉၸဵတ်းၼႃႇ ၶေႃႈထီႉၸဵတ်းၼႆႉ သၢႆတႃလီ။ ယဝ်ႉၵေႃႈ ပေႃးၵိၼ်မၢၵ်ႇပၵ်းၼႆႉ မၼ်းပီးၼႃႇ ဢမ်ႇပီးၶႃႈ။ မၢၵ်ႇပၵ်းၼႆႉ မၼ်းတေၵႂႃႇလၢင်ႉပႅတ်ႈၶႆမၼ်း ဢၼ်မီးၸွမ်းသဵၼ်ႈလိူတ်ႈ ၸွမ်းၼင်ပုမ် တီႈလႂ်တီႈလႂ်မီးၶႆမၼ်းၼၼ်ႉ ၵႂႃႇလၢင်ႉပႅတ်ႈၶႃႈ။ ပေႃးၸိူင်ႉၼၼ် ၵူၼ်းၵိၼ်မၢၵ်ႇပၵ်းၼႆႉ ဢမ်ႇပီးၶႃႈ မၼ်းပီးၼႃႇ။ ၶႆမၼ်းမီးၵေႃႈႁၢႆၼႆၶႃႈဝႃႈ။ ယဝ်ႉၵေႃႈ ပေႃးပဵၼ်ၸဵပ်းၼႃႇ ပေႃးပဵၼ်ၸဵပ်းပဵၼ်ယဵၼ်း ၼႂ်းတူဝ်ၼႂ်းၶိင်း ၸဵပ်းလိူတ်ႈဢွၵ်ႇ ၼႂ်း မိူၼ်ၸိူင်ႉဝႃႈ ၸဵပ်းၼႂ်းတွင်ႉၼႆႉ ၸဵပ်းၼႂ်းႁူင်းၶဝ်ႈႁႃႉ ၸဵပ်းၼႂ်းတွင်ႉၼႂ်းတူဝ်ႁႃႉ ဢမ်ႇၼၼ်ၵေႃႈ ၸဵပ်းတီႈႁိူၵ်ႇ ၶျူပ်းၸဵပ်းႁႂ်ႈၼႆၼေႃႈ။ ဢၼ်ပဵၼ်ၸဵပ်းၼႆႉ မၼ်းၸဵဝ်းႁၢႆၶႃႈ ပေႃးၵိၼ်မၢၵ်ႇပၵ်းၼႆႉ။ တီႈပဵၼ်ၸဵပ်းႁႄႈလႄႈ ပေႃးၵိၼ်မၢၵ်ႇပၵ်းၼႆႉ မၼ်းၸဵဝ်းႁၢႆၶႃႈၼႃႇ။ မၼ်းႁဵတ်းႁႂ်ႈၸဵပ်းၼၼ်ႉ ၸဵဝ်းႁၢႆဝႆးၼႆၶႃႈ။ သြႃႇမေႃယႃၶဝ်ၸဝ်ႈဝႃႈ လၢတ်ႈပၼ်သတိဝႃႈ ၼႂ်းမိူင်းလေႃးၵၼႆႉ မီးသီၶၢဝ်ၵေႃႈ မီးသီလမ်ၼႆၶႃႈ။ မီးသီလမ်ၵေႃႈ မီးသီၶၢဝ်၊ မီးလမ်ၵေႃႈ မီးၶၢဝ်၊ မီးၶၢဝ်ၵေႃႈ မီးလမ်၊ မီးၵၢင်ဝၼ်းၵေႃႈ မီးၵၢင်ၶိုၼ်း၊ မီးၵၢင်ၶိုၼ်းၵေႃႈ မီးၵၢင်ဝၼ်း၊ မီးတၢင်းၼႃႈ လႄႈၵေႃႈ မီးတၢင်းလင်၊ မီးတၢင်းၼႃႈ မီးတၢင်းလင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတေႁဵတ်းသင်ၵေႃႈ ယႃႇပေတူၺ်းၽၢႆႇလဵဝ်ၼႃႇ၊ ယႃႇပေတူၺ်းၽၢႆႇလဵဝ်၊ တေလႆႈဝူၼ်ႉၵႂၢမ်းဢၼ်သြႃႇလၢတ်ႈတေႃႈလဵဝ်ၼႆႉ။ မီးၶၢဝ် မီးလမ် မီးတၢင်းၼႃႈ မီးတၢင်းလင် မီးတၢင်းၵၢင်ဝၼ်း မီးတၢင်းၵၢင်ၶိုၼ်း ၼႂ်းလေႃးၵၼႆႉ။ ပေႃးႁဝ်းဝႃႈ မၢၵ်ႇပၵ်းၼႆႉ ၽွၼ်းလီမၼ်းလီၼႃႇၼႆ ပေႃးသူၸဝ်ႈၵိၼ်မၢၵ်ႇပၵ်း တိၵ်းတိၵ်း ၵိၼ်ၼမ်ၼႃႇဢႃးလႃးၵေႃႈ မၼ်းမိူၼ်ၼင်ႇ တၢင်းၼႃႈ လႄႈၵေႃႈ ဢမ်ႇမီးတၢင်းလင်ဢႃႈ။ မၼ်းလူဝ်ႇလႆႈမီးတၢင်းၼႃႈလႄႈတၢင်းလင်ၼႃႇ၊ မၼ်းလူဝ်ႇမီးၵၢင်ဝၼ်းလႄႈၵၢင်ၶိုၼ်း၊ မၼ်းလူဝ်ႇမီးလမ်လႄႈမီးၶၢဝ် ၸင်ႇၵွႆႈပဵၼ်ဢၵျူဝ်း။ ၶဝ်ၸဝ်ႈလၢတ်ႈဝႃႈ ၵိၼ်မၢၵ်ႇပၵ်းလၢႆလၢႆၵေႃႈဢမ်ႇၸႂ်ႈ၊ ၵိၼ်ၼမ်ၼႃႇၵေႃႈဢမ်ႇၸႂ်ႈ၊ ၵိၼ်ပၼ်ၸေးၸေးၸုင်ၸုင် ၵႃႈပဵၼ်မၢၵ်ႇမႆႉမၢၵ်ႇတွၵ်ႇ ယွတ်ႈၽၵ်းယွတ်ႈယိူဝ်ႈၼႆႉ ၵိၼ်ပၼ်ၸေးၸေးၸုင်ၸုင်။ မၢၵ်ႇပၵ်းၵေႃႈၵိၼ် တၢင်ႇမဵဝ်းၵေႃႈၵိၼ် ဢမ်ႇၸႂ်ႈဝႃႈၵိၼ်မၢၵ်ႇပၵ်းမဵဝ်းလဵဝ်ၼႃႇ။ ပေႃးဝႃႈသြႃႇမေႃယႃလၢတ်ႈဝႃႈ လီၼႃႇၼႆ ႁဝ်းၵိၼ်ပၼ်ၼမ်ၼႃႇဢႃးလႃးၵေႃႈ မၼ်းဢမ်ႇလႆႈၼႃႇ။ ပိူၼ်ႈဢမ်ႇၵိၼ်ၼမ် ၵူၺ်းၵႃႈပိူၼ်ႈၵိၼ်ပၼ်တႃႇသေႇ၊ ပိူၼ်ႈၵႆႉၵႆႉၵိၼ်ပၼ် ဢမ်ႇၵိၼ်ၼမ်ၼႃႇ၊ ဢမ်ႇၵိၼ်ၼမ်ၼႃႇ။ ဢမ်ႇၸႂ်ႈဝႃႈၵိၼ်ၵႃႈမီးၵႃႈၵိၼ် ၵိၼ်ၼမ်ၼႃႇဢႃးလႃး။ ပေႃးၵိၼ်ၼမ်ၼႃႇၼႆ မၼ်းဢမ်ႇလီၼေႃႈ။ ယႃႇပေၵိၼ်ၼမ်ၽႅဝ်ၼႃႇ၊ ယႃႇပေၵိၼ်ၼမ်လူၼ်ႉလိူဝ်ၼႃႇၼေႃႈ။ သင်ၵေႃႈယဝ်ႉ ပေႃးမၼ်းၼမ်လူၼ်ႉလိူဝ်ၵႂႃႇတႄႉ မၼ်းၶႅမ်ႉၼႃႇ။ ၵူၼ်းဢၼ်ပဵၼ်ယေႃးၵႃႇၵိၼ်ႇသႃႇၼႆႉၼႆဝႃႈ ယွၼ်ႉၶဝ်ဝူၼ်ႉၼမ်ၼႃႇၼေႃႈ။ ၵူၼ်းပဵၼ်ယေႃးၵႃႇၵိၼ်ႇသႃႇၼႆႉ ယွၼ်ႉဝႃႈၶဝ်ဝူၼ်ႉၼမ်ၼႃႇလႄႈပဵၼ်။ ပေႃးဝႃႈတၢင်းၵိၼ်ၵေႃႈမီး တၢင်းၵိၼ်ၵေႃႈမီးၼႃႇ တၢင်းၵိၼ်ၵေႃႈ မီးလွင်ႈမီးတၢင်းမၼ်းယူႇ။ တႃႇတေပဵၼ်မႃး ယေႃးၵႃႇၵိၼ်ႇသႃႇၼႆႉ မီးၼမ် တၢင်းၵိၼ်ၵေႃႈ လူဝ်ႇတူၺ်းႁႂ်ႈၵိၼ်။ ယဝ်ႉၵေႃႈ ဢၼ်ၵူၼ်းႁဝ်းဝူၼ်ႉၼမ် ၸဵၼ်းၸႃးၼမ် ဢၼ်ၼႆႉၵေႃႈ တိူဝ်ႉၶိူၵ်ႈပၢႆးယူႇလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ၵေႃႈယဝ်ႉ ယႃႇပေဝူၼ်ႉၼမ်ၶႃႈ၊ ယႃႇပေၸဵၼ်းၸႃးၼမ်။ ပေႃးႁဝ်းဝူၼ်ႉလွင်ႈလႂ်ၵေႃႈယဝ်ႉ သင်ဝႃႈႁဝ်းၸႂ်လမ်တေႃးသၼႆ ႁႂ်ႈၼႅတ်ႈၸႂ်လီၵမ်းလဵဝ်၊ ယႃႇပေၸႂ်လမ်ႁိုင်ၼႃႇ။ ပေႃးၸႂ်လမ်ႁိုင်ၼႆ တိူဝ်ႉၶိူၵ်ႈပၢႆးယူႇလီ။ ၵူၼ်းပဵၼ်ယေႃးၵႃႇၼႆႉ ၵွပ်ႈပိူဝ်ႈၸႂ်လမ်ႁိုင်ၼႃႇ၊ ၵွပ်ႈပိူဝ်ႈဝူၼ်ႉၼမ်ၼႃႇ ၼႆလႄႈ ပဵၼ်ယေႃးၵႃႇၶဝ်ၸႂ်ၼႆၶႃႈဝႃႈ။ လွင်ႈၵူၼ်းႁဝ်းမေႃယူႇမေႃသဝ်း ဝႆႉၸႂ်ၵျေႃႇၵျေႃႇၼႃႇ၊ ၼင်ႈဢမ်ႇထုၵ်ႇလုၵ်ႉသေ တီႈလႂ်ဢမ်ႇမီးတၢင်းသိူဝ်းၸႂ်ၵေႃႈ ႁႂ်ႈၶၢႆႉ၊ ၵေႃႉလႂ်လၢတ်ႈတေႃႇႁဝ်း ဢမ်ႇမႅၼ်ႈလူမ်းႁဝ်း ဢမ်ႇမႅၼ်ႈႁူႁဝ်းၵေႃႈ ႁႂ်ႈလုၵ်ႉၵႂႃႇၵမ်းလဵဝ်၊ ယႃႇပေယူႇတေႃႇၼႃႈၶဝ်လႃးလႃး။ ၵွပ်ႈပိူဝ်ႈမၼ်းတေထႅင်ႈ ႁဵတ်းႁႂ်ႈႁဝ်းဝူၼ်ႉၼမ် ၸဵၼ်းၸႃးၼမ် ၸႂ်သုၵ်ႉၼမ် တေႃးသလိူတ်ႇၶိုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈႁဝ်းႁူပ်ႉၺႃးလွင်ႈ ဢၼ်ႁဵတ်းႁႂ်ႈၸႂ်ႁဝ်းတုၵ်ႉၶၼႆႉ ႁႂ်ႈလုၵ်ႉပၢႆႈၵမ်းလဵဝ်၊ ႁႂ်ႈလုၵ်ႉၶၢႆႉၵမ်းလဵဝ်၊ ႁႂ်ႈလႅၵ်ႈလၢႆႈၵမ်းလဵဝ်။ မိူဝ်ႈႁဝ်းႁူပ်ႉၺႃး ၵူၼ်းဢၼ်ပၼ်တၢင်းတုၵ်ႉၶႁဝ်း၊ ၵူၼ်းဢၼ်ပၼ်တၢင်းလိူတ်ႇမႆႈႁဝ်း၊ ၵူၼ်းဢၼ်ပၼ်တၢင်းသုၵ်ႉၸႂ်ႁဝ်းၼၼ်ႉ ယႃႇပေပွင် ယႃႇပေယူႇၸမ်လႃးလႃး။ ႁႂ်ႈႁဵတ်းၵေႃႉ ၵူၼ်းဢၼ်မေႃလၢတ်ႈ မေႃဢုပ်ႇ မေႃပၼ်ႁႅင်းၸႂ် ႁဵတ်းႁႂ်ႈၸႂ်ႁဝ်းမီးတၢင်းသိူဝ်း တူဝ်ႁဝ်းမီးတၢင်းသိူဝ်း သိူဝ်းတူဝ်သိူဝ်းၸႂ်လႆႈ။ ၵူၼ်းႁဝ်းၶႃႈ ပၢႆးယူႇလီ မီးတီႈၸႂ်လမ်ႇလွင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းႁူပ်ႉၺႃးလွင်ႈ ဢၼ်ႁဝ်းတိူဝ်ႉၸႂ် ဢၼ်ဢမ်ႇလီၼႆ ႁႂ်ႈလႅၵ်ႈလၢႆႈၵႂႃႇပဵၼ်ဢၼ်လီဝႆးဝႆး ၼႃႇ။ ၸိူင်ႉၼႆၸင်ႇတေလွတ်ႈယေႃးၵႃႇၶႃႈ။ ယေႃးၵႃႇတေမႃးတီႈၸႂ်ၶႃႈၼႃႇ။ ၵမ်းၼႆႉ သိုပ်ႇတူၺ်းထႅင်ႈမၢၵ်ႇပၵ်ႉၶႃႈ။ ၵမ်းၼႆႉသမ်ႉပဵၼ်ထႅင်ႈတွၼ်ႈၼိုင်ႈၶႃႈ။ တွၼ်ႈၼႆႉသမ်ႉ ၶေႃႈထီႉၼိုင်ႈ မၢၵ်ႇပၵ်ႉ မီးဝီႇတႃႇမိၼ်ႇ G ဝီႇတႃႇမိၼ်ႇ A ယဝ်ႉၵေႃႈမီးထၢတ်ႈ ပေႃးၵိၼ်မၢၵ်ႇပၵ်ႉ ဢမ်ႇပဵၼ်ယေႃးၵႃႇၵိၼ်သႃႇၼႃႇ၊ ယေႃးၵႃႇၵိၼ်သႃႇဢမ်ႇပဵၼ်ၶႃႈ။ ယဝ်ႉၵေႃႈ ၶေႃႈထီႉသၢမ်ဝႃႈ ၼႂ်းထႅင်ႈတွၼ်ႈၶႃႈၼႃႇ မီးဢဵၼ်မီးႁႅင်းၶႃႈဝႃႈ ၵူၼ်းၵိၼ်မၢၵ်ႇပၵ်ႉၼႆႉ။ မၢၵ်ႇပၵ်ႉၼႆႉ ႁဵတ်းႁိုဝ်ၵိၼ်ၵေႃႈလႆႈၼႃႇ၊ ႁဵတ်းႁိုဝ်ၵိၼ်ၵေႃႈလႆႈ ၼိုင်ႈၵိၼ်ၵေႃႈလႆႈ ယႃႇပေလေႃးသင်ၼႃႇ၊ ယႃႇပေလေႃးသင်။ ပေႃးၼိုင်ႈမၢၵ်ႇပၵ်ႉၼႆႉ ယႃႇပေလေႃးၼမ်ႉၽိုင်ႈ ယႃႇပေလေႃးၼမ်ႉဢွႆႈ ယႃႇပေလေႃးၵိူဝ်ဝၢၼ်ၼႃႇ၊ ႁႂ်ႈၼိုင်ႈလၢႆလၢႆ လၢင်ႉၶႅမ်ႉၶႅမ်ႉ ယဝ်ႉၵေႃႈၼိုင်ႈလၢႆလၢႆ ပေႃးၼိုင်ႈသုၵ်းၵေႃႈ ႁႂ်ႈၵိၼ် ႁဵတ်းၼၼ်ၼႃႇ ၸင်ႇၵွႆႈပဵၼ်ယႃႈၼႃႇ။ ယႃႇပေသႂ်ႇၼမ်ႉဢွႆႈ ယႃႇပေသႂ်ႇၵိူဝ်ဝၢၼ်ၼႃႇ ယႃႇပေသႂ်ႇသင်ၵေႃႈ ပေႃးလၢင်ႉၶႅမ်ႉၶႅမ်ႉ ယဝ်ႉၵေႃႈ ၽႃႇႁဵတ်းသိၵ်ႈႁဵတ်းသိၵ်ႈ ၵေႃႈၼိုင်ႈႁႂ်ႈသုၵ်း ပေႃးသုၵ်းၵေႃႈၵိၼ် ႁဵတ်းၼၼ်ၼႃႇ ပဵၼ်ယႃႈၼႃႇ ပဵၼ်ႁႅင်းၼႃႇၶႃႈဝႃႈ။ ၶေႃႈထီႉသီႇ ၽိဝ်ၼင်ႁၢင်ႈလီၼႃႇၶႃႈဝႃႈ၊ ၽိဝ်ၼင်ႁၢင်ႈလီ။ မိူဝ်ႈလဵဝ်ၼႆႉ ယႃႈတႃၼႃႈႁၢင်ႈလီ ႁဵတ်းႁႂ်ႈၽိဝ်ၼင်ႁၢင်ႈလီ ဢမ်ႇဝႃႈယႃႈၵိၼ် ဢမ်ႇဝႃႈယႃႈတႃ ပႃးမႃးၼႂ်းမၢၵ်ႇပၵ်ႉၼႆႉ ၼမ်ၼႃႇၼႃႇၶႃႈဝႃႈ။ မၢၵ်ႇပၵ်ႉၼႆႉ ပိူၼ်ႈဢဝ်ၵႂႃႇႁဵတ်းယႃႈၼႆႉ ၼမ်ၼႃႇ၊ ႁဝ်းသမ်ႉဢမ်ႇႁူႉၼေႃႈ၊ ပိူၼ်ႈလၢတ်ႈႁဝ်းလႄႈၼေႃႈ။ ၼႂ်းသြႃႇဝုၼ်ႇၶဝ်လၢတ်ႈဝႃႈ ပဵၼ်ယႃႈလီ ယႃႈႁၢင်ႈလီ ၼိူဝ်ႉလိူတ်ႈႁၢင်ႈလီ ၽိဝ်ၼင်ႁၢင်ႈလီ ၼၢၼ်းၵႄႇၼၢၼ်းထဝ်ႈၼႆၶႃႈဝႃႈ ၵူၼ်းၵိၼ်မၢၵ်ႇပၵ်ႉၼႆၶႃႈၼေႃႈ။ ၵမ်းၼႆႉသမ်ႉထႅင်ႈ ၶေႃႈထီႉႁႃႈၶႃႈ၊ မၼ်းပဵၼ်သွင်တွၼ်ႈဝႆႉၶႃႈ။ တွၼ်ႈၼႆႉၵေႃႈဝႃႈ ၶေႃႈထီႉႁႃႈၵၼ်ၼႆႉ ဢမ်ႇပဵၼ်ယဵဝ်ႈဝၢၼ်ၼႆၶႃႈဝႃႈ။ ၵူၼ်းတီႈပဵၼ်ယဵဝ်ႈဝၢၼ်ၼႆႉ ၵႂၢမ်းမၢၼ်ႈပိူၼ်ႈဝႃႈ သီးၶဵဝ်ႇယေႃးၵႃႇ၊ သီးၶဵဝ်ႇၼႆႉ ဢမ်ႇပဵၼ်ၶႃႈၼႃႇ၊ ယေႃးၵႃႇယဵဝ်ႈဝၢၼ်ၼႆႉ ဢမ်ႇပဵၼ်ၼႃႇ၊ ယေႃးၵႃႇယဵဝ်ႈဝၢၼ် ဢမ်ႇပဵၼ်ၶႃႈ ပေႃးၵိၼ်မၢၵ်ႇပၵ်ႉၶႃႈၼေႃႈ။ ၵမ်းၼႆႉသမ်ႉ ၶေႃႈထီႉႁူၵ်းၼႆၶႃႈ၊ လိူတ်ႈလိူဝ် လိူတ်ႈၶိုၼ်ႈ ႁူဝ်ၸႂ်ၵပ်ႉ ႁူဝ်ၸႂ် သဵၼ်ႈလိူတ်ႈတိပ်ႇ ႁိူဝ်ႉငၢႆႈ ၸိူဝ်းၼႆႉၼႆႉ ဢမ်ႇပဵၼ်ၼႆၶႃႈ၊ ဢမ်ႇပဵၼ်ၶႃႈၼႃႇ။ ပေႃးၽႂ်ႁိူဝ်ႉငၢႆႈ ပေႃးၽႂ်ႁူဝ်ၸႂ်တိပ်ႇ ၵပ်ႉဢူၵ်း ထူၺ်ႈၸႂ်ၵပ်ႉ ဢမ်ႇၼၼ်ၵေႃႈ လိူတ်ႈၶိုၼ်ႈ လိူတ်ႈလိူဝ် ၸိူဝ်းၼႆႉ ၵိၼ်မၢၵ်ႇပၵ်ႉၶႃႈၼႃႇ။ ပေႃးၵိၼ်မၢၵ်ႇပၵ်ႉၼႆႉ မၼ်းပဵၼ်ၼႆၶႃႈၼႃႇ၊ မၼ်းပဵၼ်။ ႁဝ်းၵေႃႈလႆႈၵႆႉၵိၼ်ၵၼ်ၼေႃႈ၊ လႆႈၵႆႉၵိၼ် ၵိၼ်ႁဵတ်းၽၵ်းၵေႃႈလႆႈ ၵိၼ်ၼိုင်ႈၵိၼ်ၵေႃႈလႆႈၼႃႇ။ ၼိုင်ႈၵိၼ်ၵေႃႈလႆႈ ဢဝ်ႁဵတ်းၽၵ်းၵိၼ်ၵေႃႈလႆႈ။ ၵမ်းႁဝ်းၸဵၼ်းၸႃးလႆႈဝႃႈ တေႁဵတ်းႁိုဝ်ၵိၼ်ၼႃႇ၊ ႁႃၵိၼ်ႁႂ်ႈလႆႈၵေႃႈ ႁႂ်ႈလႆႈၵိၼ်ၵေႃႈ ပေႃးလႆႈၵိၼ်ၵေႃႈ ပဵၼ်ယႃႈယဝ်ႉၶႃႈၼေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ၊ ယႃႈ ဢၼ်ပိူၼ်ႈဝႃႈ လူတ်းၶႆမၼ်း ဢၼ်ဝႃႈၼၼ်ႉၼႃႇ မၢၵ်ႇပၵ်ႉၼႆႉၶႃႈဝႃႈ၊ မၢၵ်ႇပၵ်ႉၼႆႉ လူတ်းၶႆမၼ်းလႆႈလီလိူဝ်ပိူၼ်ႈၼႆၶႃႈဝႃႈ။ ပေႃးဝႃႈ ပေႃးၽႂ်မီးၶႆမၼ်းၼမ် ပီး ဢူဝ်းယူဝ်ႉ ဢူဝ်းယူဝ်ႉ ပီးပုမ်ထူဝ်ႉထူဝ်ႉ ပုမ်ယွၼ်ႇယွၼ်ႇၼႃႇ၊ ပေႃးပီးၼႃႇဢလႃး ပေႃးၵိၼ်မၢၵ်ႇပၵ်ႉ မၼ်းၵေႃႈတေလၢင်ႉၶႆမၼ်းမၼ်းဢွၵ်ႇၵႂႃႇ ဢွၵ်ႇၵႂႃႇ။ ပေႃးႁိုင်မႃးၵေႃႈ ၵိုတ်းၼိူဝ်ႉလႅင်မၼ်းႁေ တေပဵၼ်ၵူၼ်းယွမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၢၵ်ႇပၵ်ႉၼႆႉ ပေႃးၵိၼ်ၼႆ မၼ်းပီးၶႃႈ မၼ်းပီး။ ယဝ်ႉၵေႃႈ ၶေႃႈထီႉပႅတ်ႇ ႁဵတ်းႁႂ်ႈမီးႁႅင်းတူဝ်ၵႅၼ်ႇၶႅင်ၼႃႇၶႃႈ၊ ႁႅင်းတူဝ်ၶိင်းၵႅၼ်ႇၶႅင်ၼႃႇ။ ၶေႃႈထီႉၵဝ်ႈ ၵိၼ်မၢၵ်ႇပၵ်ႉယဝ်ႉၵေႃႈ ထၢႆႇငၢႆႈၶႃႈၼႃႇ။ ၵိၼ်မၢၵ်ႇပၵ်ႉယဝ်ႉ ၽၢႆႈလူင်ငၢႆႈၶႃႈ။ ပေႃးၵႂႃႇၽၢႆႈလူင်ၼႆႉ ငၢႆႈၼႃႇ၊ ပေႃးၵိၼ်မၢၵ်ႇပၵ်ႉၼႆႉၼႃႇ ၽၢႆႈလူင်၊ ပေႃးၶဝ်ႈႁွင်ႈၼမ်ႉၼႆႉ ပေႃးၽၢႆႈလူင်ၼႆႉ ငၢႆႈၼႃႇ ၼႃႇ။ ၽၢႆႈဢွၼ်ႇ ၽၢႆႈလူင်ၼႆႉ ႁူႉမႃးၵႂၢမ်းတႆး။ ပေႃးၽၢႆႈလူင်ၵေႃႈၼႃႇ တၢင်းလင်ၼၼ်ႉၼႃႇၼေႃႈ၊ ၽၢႆႈဢွၼ်ႇၵေႃႈ တၢင်းၼႃႈၼၼ်ႉၼႃႇ။ ပေႃးဝႃႈ ၽၢႆႈဢွၼ်ႇၼႆႉ ပဵၼ်ၼမ်ႉ၊ ပေႃးၽၢႆႈလူင်ၼႆႉၵေႃႈ ပဵၼ်ဢႃႇႁႃႇရ တီႈၵိၼ်လူင်းၵႂႃႇၼၼ်ႉၼႃႇ၊ ၵေႃႈထၢႆႇ ထွၵ်ႇပႅတ်ႈ ထွၵ်ႇပႅတ်ႈၼၼ်ႉၼႃႇ ထွၵ်ႇငၢႆႈၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၽၢႆႈလူင် ၽၢႆႈငၢႆႈၼႆၶႃႈၼေႃႈ။ ၵမ်းၼႆႉသမ်ႉ ၶေႃႈထီႉ 10 ဢမ်ႇပဵၼ်လီႉၶႃႈ။ ပေႃးၵိၼ်ၼႆႉ ဢမ်ႇပဵၼ်လီႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈၵႆႉၵိၼ်ပၼ် မၢၵ်ႇပၵ်ႉၼေႃႈ။ သင်ၽႂ်ၽူႈလႂ် ၵႆႉၵိၼ်ပၼ်မၢၵ်ႇပၵ်ႉ ပေႃးၼႆၵေႃႈ ၽွၼ်းလီမၼ်းမီးတင်းၼမ်။ ၵူၺ်းၵႃႈ လုင်းသြႃႇၵေႃႈ ဢဝ်မႃး ဢၼ်တီႈပဵၼ်ၵႂၢမ်းတႆးၵူၺ်း၊ ဢၼ်တီႈဢမ်ႇပဵၼ်ၸိုဝ်ႈမေႃယႃ ပဵၼ်ၸိုဝ်ႈမေႃယႃၼႆႉ မၼ်းမီးတင်းၼမ်ဢႃႈ လုင်းသြႃႇဢဝ်မႃး။ ပေႃးဝႃႈ ပေႃးမႃးလၢတ်ႈၵေႃႈ ၵူၼ်းထွမ်ႇၵေႃႈ တေဢမ်ႇႁူႉတီႈပွင်ႇၵေႃႈ မိူၼ်ၶႃႈထွမ်ႇၵေႃႈ ၶႃႈၵေႃႈ ႁူႉၽွင်ႈ ႁူႉၽွင်ႈ ပဵၼ်ၵႂၢမ်းဢင်းၵိတ်ႉဢႃႈ ၸိူင်ႉၼၼ်ၼေႃႈ။ ဢၼ်ၶဝ်တႅမ်ႈၸိုဝ်ႈဝႃႈ ပဵၼ်ထၢတ်ႈမဵဝ်းၼႆႉ ထၢတ်ႈမဵဝ်းၼႆႉ ထၢတ်ႈမဵဝ်းၼႆႉ ၼမ်ၼႃႇ မီးထႅင်ႈတင်းၼမ်ဢႃႈ ၽွၼ်းလီ တႄႇဝႃႈ ဢဝ်မႃးပိၼ်ႇ ဢဝ်မႃးဢဝ်တီႈဢၼ်ပွင်ႇၸႂ်ၼၼ်ႉၵူၺ်းၼႃႇ။ ၵေႃႈပေႃးဝႃႈ ၶေႃႈၽွၼ်းလီ မီးၵႃႈၼႆႉၵူၺ်းၼႃႇ ဢမ်ႇၸႂ်ႈ မီးၼမ်ႁႄႉၼႆႉ။ သျႄးပၼ်ယဝ်ႉၶႃႈၼႃႇ ယိၼ်းၸူမ်းၶႃႈ။ ယဝ်ႉၵေႃႈ ၵိၼ်မၢၵ်ႇပၵ်ႉၼႃႇ။ ၵမ်းၼႆႉသမ်ႉ ပေႃးဝႃႈ ႁႂ်ႈပၢႆးယူႇလီၶႅမ်ႉၼႆ တေလၢတ်ႈပၼ်ထႅင်ႈဢိတ်း ၼင်ႇႁိုဝ်ပၢႆးယူႇလီၸဝ်ႈၵဝ်ႇတေၶႅမ်ႉၼႆ။ ပေႃးတိုၼ်ႇမႃးၵၢင်ၼႂ်ၸဝ်ႉၸဝ်ႉ ပေႃးတိုၼ်ႇမႃးၼႆႉ ၵိၼ်ၼမ်ႉၼိုင်ႈၵွၵ်း ၵိၼ်ၵမ်းလဵဝ်ၶႃႈၼႃႇ။ ပေႃးတိုၼ်ႇမႃးၼႆႉ ၵိၼ်ၼမ်ႉၼိုင်ႈၵွၵ်း ၵိၼ်ၵမ်းလဵဝ်။ ပေႃးၵိၼ်ၼမ်ႉယဝ်ႉ ၸင်ႇၵွႆႈၵႂႃႇဢွၵ်ႇၼွၵ်ႈ ၸင်ႇၵွႆႈၵႂႃႇလၢင်ႉၼႃႈၼႃႇ။ ႁဵတ်းၼႆ ၵူႈဝၼ်း ၵူႈဝၼ်းဢႃႈ။ ပေႃးဝႃႈ မေႃယႃၶဝ်လၢတ်ႈဝႃႈ သင်ဝႃႈပဵၼ်လႆႈၼႃႇ သင်ဝႃႈပဵၼ်လႆႈ ၼမ်ႉၼႆႉ ႁႂ်ႈပဵၼ်ၼမ်ႉတူမ်ႈသုၵ်းၼႃႇ ၼမ်ႉတူမ်ႈသုၵ်း။ မိူဝ်ႈႁဝ်းတူမ်ႈသုၵ်းဝႆႉႁေ မိူဝ်ႈၼႆႉၼႃႇ တူမ်ႈသုၵ်းဝႆႉဢႃႈ ႁေဢဝ်သႂ်ႇတဝ်ႈဝႆႉ သႂ်ႇၵွၵ်းဝႆႉ ပေႃးတိုၼ်ႇမႃး ႁႂ်ႈႁဝ်းလႆႈၵိၼ်ၵမ်းလဵဝ်။ ႁဝ်းတူမ်ႈဝႆႉ မိူဝ်ႈၼႆႉ မိူဝ်ႈၽုၵ်ႈ ႁႂ်ႈႁဝ်းလႆႈၵိၼ်ၵမ်းလဵဝ်။ ႁၢင်ႈႁႅၼ်းၼမ်ႉၵိၼ်ဝႆႉ ပေႃးတိုၼ်ႇမႃး ႁႂ်ႈလႆႈၵိၼ်ၵမ်းလဵဝ် ၼမ်ႉတူမ်ႈသုၵ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ၼမ်ႉဢုၼ်ႇၵတ်းၼႆၼေႃႈ။ ပေႃးတိုၼ်ႇမႃး ႁႂ်ႈလႆႈၵိၼ်ၵမ်းလဵဝ် ၼမ်ႉတူမ်ႈသုၵ်း ၼိုင်ႈၵွၵ်း ၼိုင်ႈၵွၵ်း။ ပေႃးၵိၼ်ယဝ်ႉ ၸင်ႇၵွႆႈၵႂႃႇလၢင်ႉၼႃႈ ၸင်ႇၵွႆႈၵႂႃႇၶီႈၵႂႃႇယဵဝ်ႈၼႃႇ။ ဢၼ်ၼႆႉၼႆႉ ၽွၼ်းလီမၼ်းၼႆႉ တေမီးယူႇမွၵ်ႈ 30 မဵဝ်းၼႃႇ။ ဝႃႈလုင်းသြႃႇၵွႆႈဢဝ်မႃးဢၢၼ်ႇၼႆႉၼႃႇ ဝႃႈၽွၼ်းလီၵိၼ်ၼမ်ႉၼႆႉ မီးယူႇ 30 မဵဝ်းပွင်ႇၼႃႇ။ ၼမ်ႉၼႆႉၸွႆႈလႆႈၼႃႇ ၼမ်ႉၼႆႉၸွႆႈလႆႈ ဢီႈသင်လၢႆလၢႆၼႆႉ တေမီးမွၵ်ႈ မဵဝ်းပွင်ႇမွၵ်ႈ 30 ၼႆႉၼႆႉ။ ၵွပ်ႈပိူဝ်ႈၸိူင်ႉၼၼ် လႆႈၵိၼ်ၼမ်ႉ။ ပေႃးတိုၼ်ႇမႃး ႁႂ်ႈၵိၼ်ၼမ်ႉ ၵိၼ်ၼမ်ႉၼိုင်ႈၵွၵ်းၼႃႇ ၵိၼ်ၼမ်ႉတီႈမၼ်းလေႃးသင်ၼႆႉ ၼိုင်ႈၵွၵ်း။ ဢၼ် ပေႃးဝႃႈ ပေႃးတေၵိၼ်ၶဝ်ႈၼႃႇ ပေႃးတေၵိၼ်ၶဝ်ႈၼႆၵေႃႈ ၵိၼ်ဢိတ်းၼိုင်ႈ မွၵ်ႈၵႃႈၼႆႉ ၵိၼ်ၸိူင်ႉၼႆဢႃႈ ၸင်ႇၵွႆႈၵိၼ်ၶဝ်ႈ။ ယဝ်ႉၵေႃႈ ပေႃးၵိၼ်ၶဝ်ႈယဝ်ႉၵေႃႈ ယႃႇပေၵိၼ်ၼမ်ၼမ်ၼႃႇ ယႃႇပေၵိၼ်ၼမ်ၼမ် ၵိၼ်ဢိတ်း ၼႆႉ ၵႃႈၼႆႉပွႆးဢႃႈ ၵိၼ်မွၵ်ႈၵႃႈၼႆႉၵူၺ်း။ ပေႃးဝႃႈ သင်ဝႃႈႁဝ်းၵိၼ်ၼမ်ၼမ်ပေႃးၼႆ တိူဝ်ႉၶိုၵ်ႉပၢႆးယူႇလီႁဝ်းဢေႃႈ။ ပေႃးတေၵိၼ်ၶဝ်ႈ ယႃႇပေၵိၼ်ၼမ် ၵိၼ်ဢိတ်းၼိုင်ႈ။ ပေႃးၵိၼ်ၶဝ်ႈယဝ်ႉ ယႃႇပေၵိၼ်ၼမ် ၵိၼ်ဢိတ်းလဵဝ်။ ႁဵတ်းသင်လႄႈ မၼ်းတိူဝ်ႉၶိုၵ်ႉပၢႆးယူႇလီၼႆၼႆႉ ပေႃးဝႃႈ ပေႃးႁဝ်းၵိၼ်တၢင်းၵိၼ်ၼႆႉ မၼ်းတေမီးၼမ်ႉၼႂ်းတူဝ်ႁဝ်းၼႆႉ ၼမ်ႉလိူင်ၼမ်ႉလီၼႆႉ ဢွၵ်ႇမႃးယွႆႈဢႃႁၢၼ်။ ၶဝ်တိုၼ်းႁဵတ်းၵၢၼ်ၶွင်ၶဝ်ဢႃႈ ၶဝ်လူဝ်ႇႁဵတ်းၵၢၼ်ၶဝ်။ ပေႃးႁဝ်းၵိၼ်ဢႃႁၢၼ်တင်းသဵင်ႈၼႆႉ လူင်းၵႂႃႇၼႂ်းတွင်ႉႁဝ်းၼႆႉ ၵိၼ်တၢင်းၵိၼ်တၢင်းယမ်ႉလူင်းၵႂႃႇၼႆႉ ဢႃႁႃႇရတၢင်းၵိၼ်ၵူႈမဵဝ်းၼႆႉ မၼ်းလူင်းၵႂႃႇၼႆႉ ၶဝ်တေႁဵတ်းႁႂ်ႈယွႆႈႁႂ်ႈလႅဝ်ၼႆႉ ၶဝ်မီးၼႃႈတီႈ မီးၼမ်ႉလိူင်ၼမ်ႉယွႆႈပၼ် မၼ်းဢွၵ်ႇမႃးၼႂ်းတူဝ်ႁဝ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပေႃးႁဝ်းၵိၼ်ၶဝ်ႈယဝ်ႉ ႁဝ်းသမ်ႉၵိၼ်ၼမ်ႉၼမ်ၼမ်ပေႃးၼႆ မၼ်းၵႂႃႇႁဵတ်းႁႂ်ႈၼမ်ႉယွႆႈၼၼ်ႉ ၼမ်ႉဢၼ်ၼဵဝ်ၼဵဝ်ၼၼ်ႉ လူႉလႅဝ်ပႅတ်ႈ။ မၼ်းမိူၼ်ၸိူင်ႉႁဝ်းသပ်ႉပျႃႇလၢင်ႉမိုဝ်းၼေႃႈ။ သပ်ႉပျႃႇလၢင်ႉမိုဝ်းၼႆႉ ပေႃးႁဝ်းဢဝ်ၼမ်ႉတွင်ႈၼႆ ၼမ်ႉသပ်ႉပျႃႇႁဝ်းၼႆႉ ႁၢႆလၢႆမူတ်းဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ ယႃႇပေၵိၼ်ၼမ်။ ပေႃးၵိၼ်ၶဝ်ႈ ၵိၼ်ၼမ်ႉဢိတ်းၼိုင်ႈၵူၺ်း ယႃႇပေၵိၼ်ၼမ်။ ယဝ်ႉၵေႃႈ သြႃႇဝုၼ်ႇၶဝ်သင်ႇထႅင်ႈဝႃႈ ပေႃးဝႃႈ မိူဝ်ႈၵိၼ်ၶဝ်ႈၼႆႉၼႃႇ ၵိၼ်ၶဝ်ႈၵမ်း ၵိၼ်ၼမ်ႉၵွၵ်း ၵိၼ်ၶဝ်ႈၵမ်း ၵိၼ်ၼမ်ႉၵွၵ်းၼႆႉ ဢမ်ႇလီ ဢမ်ႇလီလၢႆလၢႆ ယႃႇပေႁဵတ်းၼႃႇ ဢမ်ႇလီ။ ပေႃးၵိၼ်ၶဝ်ႈၵေႃႈ လူဝ်ႇလႆႈၵိၼ်ၶဝ်ႈၼၼ်ႉၼႃႇ ၼႃႇ ၵိၼ်ၶဝ်ႈၵေႃႈၵိၼ်ၶဝ်ႈ ဢမ်ႇလူဝ်ႇၵိၼ်ၼမ်ႉ။ သြႃႇဝုၼ်ႇၶဝ်တႅၵ်ႈၼႄၸိူင်ႉႁိုဝ်ၼႆဝႃႇ သြႃႇဝုၼ်ႇၶဝ်တႅၵ်ႈၼႄၸိူင်ႉႁိုဝ် တႅၵ်ႈၼႄဝႃႈ မိူဝ်ႈၽွင်းႁဝ်းဢဝ်ၾႆးၵႂႃႇၸုတ်ႇယုၵ်ႉယၵ်ႉၼႆႉၼႃႇ ပေႃးႁဝ်းဢဝ်ၾႆးၵႂႃႇၸုတ်ႇယုၵ်ႉယၵ်ႉၼႆႉ ႁဝ်းလူဝ်ႇၸုတ်ႇယုၵ်ႉယၵ်ႉ ႁႂ်ႈၾႆးမႆႈယုၵ်ႉယၵ်ႉတင်းမူတ်းဢိူဝ်ႈ ၼႃႇ မၼ်းၸင်ႇၵွႆႈလႆႈမီးၶီႈတဝ်ႈ။ ပေႃးဝႃႈ ၾႆးၵေႃႈႁဝ်းၸုတ်ႇ ႁႂ်ႈဢဝ်ၼမ်ႉႁူတ်း၊ ၾႆးၵေႃႈႁဝ်းၸုတ်ႇ ႁႂ်ႈဢဝ်ၼမ်ႉႁူတ်း၊ ၾႆးၵေႃႈၸုတ်ႇ ဢဝ်ၼမ်ႉႁူတ်း ႁႂ်ႈၼႆ ၵမ်းမႃးတႄႉ ယုၵ်ႉယၵ်ႉ ဢၼ်တီႈႁဝ်းၸုတ်ႇၼၼ်ႉၵေႃႈ ၾႆးၵေႃႈမႆႈမူတ်းၶႃႈ။ ၵမ်းၼႆႉ ၶီႈတဝ်ႈၵေႃႈဢမ်ႇလႆႈၶႃႈၼႃႇ။ ၵွင်ယုၵ်ႉယၵ်ႉၼၼ်ႉ ၸႂ်ႉၽွၼ်းလီဢမ်ႇလႆႈ ၵွင်ယုၵ်ႉယၵ်ႉၵွင်ၼၼ်ႉ မၼ်းမိူၼ်ၼၼ်ၶႃႈ။ ပေႃးႁဝ်းၶႃႈၵိၼ်ၶဝ်ႈႁေ ၵိၼ်ၼမ်ႉႁေ ၵိၼ်ၶဝ်ႈႁေ ၵိၼ်ၼမ်ႉႁေ ၵိၼ်လေႃးၵၼ်ၼႃႇ ၼမ်ႉၵွၵ်းၼိုင်ႈ ၵိၼ်ၼမ်ႉၵမ်း ၵိၼ်ၶဝ်ႈၵမ်း ၵိၼ်ၼမ်ႉၵမ်း ၵိၼ်ၶဝ်ႈၵမ်းႁေၼႆ ဢမ်ႇလီၶႃႈ ဢမ်ႇလီလႃးလႃး တိူဝ်ႉၶိူၵ်ႈပၢႆးယူႇလီၵူၼ်းႁဝ်း။ ၵေႃႈမၼ်းမိူၼ်ႁဝ်းၵႂႃႇဢဝ်ၾႆးၽဝ်ၵွင်ယုၵ်ႉယၵ်ႉၼၼ်ႉၼႃႇ ႁဝ်းဢဝ်ၾႆးၽဝ်ၵွင်ယုၵ်ႉယၵ်ႉ ႁဝ်းတေၽဝ်ႁႂ်ႈပဵၼ်ၶီႈတဝ်ႈ မၼ်းဢမ်ႇလႆႈၶီႈတဝ်ႈၶႃႈၼႃႇ။ ပေႃးႁဝ်းဢဝ်ၾႆးမႆႈၸုတ်ႇ ၵမ်းႁဝ်းဢဝ်ၼမ်ႉႁူတ်း ႁဝ်းဢဝ်ၶိုၼ်းမႆႈ ၾႆးမႆႈၸုတ်ႇ ႁဝ်းၶိုၼ်းဢဝ်ၼမ်ႉႁူတ်းႁႂ်ႈၼႆ သူၸဝ်ႈၸဵၼ်းၸႃးတူၺ်းလႄႈ ၾႆးၸၢင်ႈဢမ်ႇၸၢင်ႈမႆႈလီလီၼႃႇ။ ယုၵ်ႉယၵ်ႉၵေႃႈ ၾႆးဢမ်ႇၸၢင်ႈမႆႈလႄႈ မၼ်းဢမ်ႇလႆႈၶီႈတဝ်ႈမႃး ဢမ်ႇၸႂ်ႉၽွၼ်းလီလႆႈ။ ဢႃႇႁႃႇရ တၢင်းၵိၼ်တၢင်းယမ်ႉ ဢၼ်ႁဝ်းၵိၼ်လူင်းၼႂ်းတွင်ႉၵေႃႈ မိူၼ်ၵၼ်ၼႃႇ။ ပေႃးႁဝ်းၵိၼ်ႁေၵေႃႈ ၵိၼ်ၶဝ်ႈၵမ်း ၵမ်းၵိၼ်ၼမ်ႉၵမ်း ၵိၼ်ၶဝ်ႈၵမ်း သွင်ၵမ်း ၵမ်းၵိၼ်ၼမ်ႉႁေၼႆ ဢမ်ႇလီဝႃႈ။ ပေႃးတေၵိၼ်ၶဝ်ႈၵေႃႈ ၵိၼ်ၶဝ်ႈၼၼ်ႉလႄႈၼႃႇ ၵိၼ်ၶဝ်ႈၼၼ်ႉလႄႈ။ ပေႃးၵိၼ်ၶဝ်ႈယဝ်ႉၵေႃႈ ၵိၼ်ၼမ်ႉႁေဢိတ်းၼိုင်ႈၼႃႇ။ ၼမ်ႉၼႆႉ ၵိၼ်လႆႈတႃႇသေႇ ပေႃးဝႃႈ ဝၢႆးလင်ၵိၼ်ၶဝ်ႈယဝ်ႉယဝ်ႉ လိုဝ်ႈႁိူဝ်ႉႁေ မွၵ်ႈ 1 ၸူဝ်ႈမူင်း ပေႃးလင်ၸၢၵ်ႇ 2 ၸူဝ်ႈမူင်း 3 ၸူဝ်ႈမူင်းၵႂႃႇၼႆႉ ၵိၼ်ၶဝ်ႈ ဢမ်ႇၸႂ်ႈ ၵိၼ်ၼမ်ႉၼႆႉ ၵိၼ်လႆႈတႃႇသေႇၶႃႈ။ ၵိၼ်လႆႈတႃႇသေႇ ၵိၼ်ႁဵတ်းၼႆၶႃႈ။ ၵိၼ်ဢိတ်းလဵဝ် ယဝ်ႉၵေႃႈ ဢဝ်ၵွၵ်းတမ်းဝႆႉ ၵေႃႈယူႇထႅင်ႈၼႃႇ။ တွင်ႉမႆႈၵေႃႈယဝ်ႉ ဢမ်ႇတွင်ႉမႆႈၵေႃႈယဝ်ႉ ၵိၼ်ထႅင်ႈဢိတ်းၼိုင်ႈ ႁဵတ်းၼႆ။ လၢႆးၵိၼ်ၼမ်ႉမၼ်း ႁႂ်ႈၵိၼ်ၵမ်းဢိတ်း ၵမ်းဢိတ်းၸိူင်ႉၼႆ မၼ်းၸင်ႇၵွႆႈပဵၼ်ဢီႈယႃၶႃႈ။ ပေႃးဝႃႈ ပေႃးၵိၼ်ၼမ်ႉ ပေႃးဢဝ်ထွၵ်ႇလူင်းၵႂႃႇႁႅင်းၼႃႇၵေႃႈ ပွတ်ႇႁေ တပ်းႁေၼႆႉ ၶဝ်ႁဵတ်းၵၢၼ်တၼ်း ႁဵတ်းၸိူင်ႉၼၼ်လႄႈ ပေႃးဢဝ်ၵိၼ်ၼမ်ၼႃႇ ဢိုၵ်း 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 လႆႈပဵၼ်တဝ်ႈလူင်ၼႆႉၼႃႇ ပဵၼ်ၵွၵ်းလူင်ၸိူင်ႉၼႆၼႃႇ ပွတ်ႇႁေ တပ်းႁေၼႆႉ ၶဝ်ႁဵတ်းၵၢၼ်တၼ်းလႄႈ ဢမ်ႇလႆႈၽွၼ်းလီၶႃႈ။ ၵေႃႈၵိၼ်ၸိူင်ႉၼၼ်ၼႆႉ ဢမ်ႇလႆႈၽွၼ်းလီ မၼ်းပဵၼ်ၽွၼ်းလီ။ ၶၢႆႉႁွင်ႈမိူဝ်ႈၼႆႉၸင်ႇလီၶႃႈ၊ မိူဝ်ႈၼႆႉလီၶႃႈ၊ မိူဝ်ႈၼႆႉလိူၼ်မႂ်ႇၶမ်ႈၶႃႈ၊ လီၶႃႈ၊ ၶၢႆႉႁွင်ႈမိူဝ်ႈၼႆႉလီ။ ၵေႃႈၵိၼ်ၼမ်ႉ ႁႂ်ႈပဵၼ်ၽွၼ်းလီၵေႃႈ လၢႆးၵိၼ်ၵေႃႈ ႁႂ်ႈၼၼ်ႉၶႃႈ၊ ၵိၼ်ဢိတ်းၼိုင်ႈ ႁဵတ်းၼႆဢႃႈ၊ ၵိၼ်ၸိပ်ႇ ၵိၼ်ဢိတ်းၼိုင်ႈၼႃႇ၊ ၵိၼ်ဢိတ်းလဵဝ် ၵေႃႈၵႆႉၵႆႉၵိၼ်ပၼ်။ 1 ဝၼ်းၼႆႉ သင်ဝႃႈပဵၼ်လႆႈၵေႃႈ ႁႂ်ႈၵိၼ်ပႅတ်ႇၵွၵ်းၵႅဝ်ႈ၊ ပႅတ်ႇၵွၵ်းၵႅဝ်ႈ ပေႃးပဵၼ်လႆႈၼႃႇ။ ပေႃးၵွၵ်းၵႅဝ်ႈ ဢၼ်ယႂ်ႇဢိတ်းၵေႃႈ သီႇၵွၵ်းၵႅဝ်ႈၼႃႇ။ ႁႂ်ႈလႆႈၵိၼ်။ သင်ဝႃႈဢဝ်တဝ်ႈၼႃႇ ပေႃးဢဝ်တဝ်ႈၵၼ်ၼႆၵေႃႈ ပေႃးမွၵ်ႈတဝ်ႈၼႆႉၼႃႇ 1 ဝၼ်းၼႆႉ လူဝ်ႇလႆႈၵိၼ်မွၵ်ႈသွင်တဝ်ႈၼႆႉၼႃႇ။ 1 ဝၼ်းၼႆႉ ၵိၼ်သွင်တဝ်ႈ။ ၵူၺ်းၵႃႈ ဢမ်ႇၸႂ်ႈဝႃႈၵိၼ်ပွၵ်ႈလဵဝ်ၼႃႇ၊ ၵိၼ်ပွၵ်ႈဢိတ်း ပွၵ်ႈဢိတ်း ပွၵ်ႈဢိတ်း ႁႂ်ႈသဵင်ႈသွင်တဝ်ႈၼႃႇ။ ပေႃးဢဝ် ပေႃးပဵၼ်လႆႈၼႃႇ၊ ပေႃးဝႃႈဢမ်ႇပဵၼ်လႆႈၵေႃႈ လႅဝ်းၵမ်ၸႂ်ၽႂ်ၵမ်ၸႂ်မၼ်းၼႃႇ။ ၵူၺ်းၵႃႈ ၶတ်းၸႂ်ၵိၼ်ပၼ် ၵမ်းဢိတ်း ၵမ်းဢိတ်းၼႃႇ၊ ႁႂ်ႈၵမ်းၵမ်းၵိၼ် ၵမ်းၵမ်းၵိၼ်။ တွင်ႉမႆႈၵေႃႈယဝ်ႉ ဢမ်ႇတွင်ႉမႆႈၵေႃႈယဝ်ႉ ႁႂ်ႈၵိၼ်ပၼ်။ ပေႃးဝႃႈတူဝ်ႁဝ်းၼႆႉ ဢမ်ႇတွင်ႉမႆႈ၊ ပေႃးပဵၼ်ၵူၼ်းထဝ်ႈၼႆႉ ဢမ်ႇပေႃးတွင်ႉမႆႈၼမ်ႉ။ တႄႇဝႃႈ ထၢတ်ႈတၢင်းၼႂ်းၼႆႉ ၶဝ်လူဝ်ႇၼမ်ႉ။ ဢၼ်ပိူၼ်ႈဝႃႈ ၼမ်ႉၼၵ်းမီးၵႃႈႁိုဝ် ဢၼ်ဝႃႈၼၼ်ႉၼႃႇ၊ လိူတ်ႈၵူၼ်းႁဝ်းၼႆႉ မၼ်းပဵၼ်ၼမ်ႉၼႆၶႃႈ။ မၼ်းပဵၼ်ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ယူႇဝႆႉၸူးၵၼ်။ ၵေႃႈ တူဝ်ၶိင်းၵူၼ်းႁဝ်း ၼၵ်းၵႃႈႁိုဝ်ၼႆ မၼ်းယူႇတီႈၼမ်ႉ။ လၢတ်ႈလွင်ႈၼမ်ႉယဝ်ႉ ၵမ်းၼႆႉၼေႃႈ ဢဝ်ဝႆႉတၢင်ႇဝၼ်း ၵွႆႈမႃးဢုပ်ႇလွင်ႈၼမ်ႉထႅင်ႈ။ မိူဝ်ႈၼႆႉတႄႉ တေတူၺ်းပေႇတၢင်ႇၵွၼ်ႇ။ မီးၸၢႆးဢွင်ႇ ၸၢႆးဢွင်ႇႁင်ၼႆႉ ၵူၼ်းဝၼ်းတိတ်ႉ ဢသၢၵ်ႈ မႂ်ႇသုင်ၶႃႈ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 83 ၼႆႉ ပီၼႆႉၼႆႉ ႁဵတ်းၶဝ်ႈယႃႇၵူႉ လူႇသၢမ်ၵျွင်း သၢမ်ပွၵ်ႈ၊ ႁဵတ်းၶဝ်ႈယႃႇၵူႉၵႂႃႇလူႇသၢမ်ၵျွင်း၊ ပွႆႇပႃယဵၼ်ႇ 85 တူဝ်၊ တဵၵ်းၶမ်းၽြႃး 85 ၽႅၼ်ႇ။ ၸိူင်ႉၼႆၶႃႈ ပေႃးဝႃႈၸူဝ်ႈလီၶႃႈၼေႃႈ။ ပေႃးဝႃႈ ၵူၼ်းဢၼ်ယူႇဢမ်ႇလီၼႆႉၼႃႇ မိူဝ်ႈလဵဝ်ၼႆႉ တီႈမိူင်းထႆးၼႆႉ ပိူၼ်ႈမီးလိၵ်ႈ ပိတၵၢတ်ႈသၢမ်ၵွင်ၼႆဝႃႈၸိုင် ပိတၵၢတ်ႈသၢမ်ၵွင်ၼႆႉ ပေႃးၵူၼ်းယူႇဢမ်ႇလီၼႃႇ ပေႃးၵူၼ်းယူႇဢမ်ႇလီ ပေႃးႁေႃးၵေႃႈယူႇလီ ပေႃးႁေႃးၵေႃႈယူႇလီ ဢဝ်ဝႆႈၽြႃးၵေႃႈယူႇလီ။ ပေႃးၵူၼ်းဢၼ်ဢမ်ႇမေႃႁေႃးၼႆၵေႃႈ ပေႃးၽႂ်ဢမ်ႇမေႃႁေႃးၵေႃႈ သိုဝ်ႉပပ်ႉ ဢဝ်ၵူဝ်းၵႆႇၼႂ်းၶဵင်ႇၽြႃးၼႆ ယေႃးၵႃႇၵေႃႈႁၢႆ။ ၽွၼ်းလီ ပိတၵၢတ်ႈသၢမ်ၵွင်ၼႆႉ မီးယူႇ 11 မဵဝ်း။ ၶေႃႈထီႉၼိုင်ႈ ပေႃးဝႃႈၵူၼ်းဢၼ်ဢဝ်ပိတၵၢတ်ႈသၢမ်ၵွင်ဝႆႈၽြႃးၼႆႉ ပဵၼ်ဝူတ်ႈၸၢတ်ႈၵွၼ်ႇၵေႃႈ မိူၼ်ၼင်ႇဝႃႈ တေဝႃႈဝၢင်းၵႂႃႇၼႆၶႃႈဝႃႈ ၶေႃႈထီႉၼိုင်ႈ။ ၶေႃႈထီႉသွင်ၼႆႉ ပဵၼ်ဝူတ်ႈ တီႈလႆႈႁဵတ်းသၢင်ႈမႃးတင်းလၢႆၼႆႉ ဝူတ်ႈတင်းလၢႆၵေႃႈ မၼ်းၵေႃႈတေဢမ်ႇၼိၵ်ႈၸၢၵ်ႈႁဝ်းၼႃႇ။ ပေႃးဝႃႈႁဝ်းဝႆႈၽြႃးႁေ ယၢတ်ႇၼမ်ႉ ဢူၺ်းၵူႉသူဝ်ႇပၼ်ၶဝ်ယဝ်ႉၼႆ ၶဝ်တေဢမ်ႇၼိၵ်ႈၸၢၵ်ႈႁဝ်းၼႃႇ။ ၶေႃႈထီႉသၢမ်ၼႆႉ ပဵၼ်ယေႃးၵႃႇတၢင်းပဵၼ်သင်ၵေႃႈယဝ်ႉ ပေႃးပဵၼ်ဝူတ်ႈ ပဵၼ်ဢပျတ်ႈၼႆႉ မၼ်းၸဝ်ႈၵႄႈပၼ်လႆႈ ၸွႆႈပၼ်လႆႈ။ ၵူၺ်းၵႃႈ ၼႂ်းလိၵ်ႈပိတၵၢတ်ႈသၢမ်ၵွင်ၼႆႉ ပေႃးပဵၼ်ၵူၼ်းဢသၢၵ်ႈတိုၵ်ႉၼုမ်ႇ မၼ်းပႆႇထိုင် 80 90 ပုၼ်ႉၼႆတႄႉ ပဵၼ်ယေႃးၵႃႇသင်ၵေႃႈ ၸွႆႈလႆႈ ၶိုၼ်းႁၢႆလႆႈ။ ၵူၺ်းၵႃႈ ပေႃးပဵၼ်ဢၼ်ယေႃးၵႃႇ ဢၼ်တီႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ဢၼ်ၼၼ်ႉၼႃႇ သၽႃႇဝၵူၼ်းထဝ်ႈ ဢသၢၵ်ႈႁဝ်းတေယူႇ 120 ၼႆၼေႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ မီးဝႃႈ ဢသၢၵ်ႈ 100 ၼႆႉ ၼၼ်ႉတႄႉ မၼ်းပဵၼ်သင်ႇၶႃႇရ ၶၼ်ႇထႃႇ ပဵၼ်လွင်ႈ ဢမ်ႇၸႂ်ႈယေႃးၵႃႇ ယဝ်ႉၵေႃႈ ဢမ်ႇၸႂ်ႈဝူတ်ႈၶႃႈ မဵဝ်းၼၼ်ႉ မၼ်းပဵၼ်ထမ်ႇမၸၢတ်ႈ။ ၵူၼ်းႁဝ်းၶႃႈၼႆႉ ပေႃးၵိူတ်ႇယဝ်ႉၵေႃႈ ၵေႃႉယႂ်ႇ၊ ပေႃးၵေႃႉယႂ်ႇယဝ်ႉၵေႃႈ ထဝ်ႈ၊ ပေႃးထဝ်ႈၵေႃႈ တၢႆ။ ဢၼ်ၼၼ်ႉတႄႉ မၼ်းလွတ်ႈၽႂ်ၼႆၶႃႈဝႃႈ။ ဢၼ်ၼႆႉ ပေႃးဝႃႈ သင်ဝႃႈ ၵူၼ်းထဝ်ႈ ဢသၢၵ်ႈ 80 90 ယဝ်ႉၵေႃႈ ၶႃႈၶႂ်ႈယေႃးၵႃႇ ၶႃႈႁၢႆၼႆ ဢၼ်ၼၼ်ႉတႄႉ ၼႂ်းလိၵ်ႈၼႆႉ တႅမ်ႈဝႆႉဝႃႈ ပေႃးပဵၼ်ၵူၼ်းၼုမ်ႇၼႆႉ ပဵၼ်ဝူတ်ႈ ပဵၼ်တၢင်းၽိတ်းၼႆႉ ႁၢႆလႆႈ ၵႄႈလႆႈ။ ၵူၺ်းၵႃႈ ပေႃးပဵၼ်ၵူၼ်းထဝ်ႈၼႆႉ ဢႃႇယုမူတ်းဢႃႉၼေႃႈ၊ ဢႃႇယုမူတ်းဢႃႉ ၼၼ်ႉတႄႉ မၼ်းၵေႃႈ လူဝ်ႇလႆႈဝႆႉၸႂ်လီလီ ဝႆႈၽြႃးၼမ်ၼမ် ဝႆႈၽြႃးၼမ်ၼမ် ဝႆႉၸႂ်လီ ၼင်ႈသမႃႇထိလႆႈ ဝႆႈၽြႃးလႆႈ ၵႆႉလွင်းသွမ်း ၵႆႉလူႇၵႆႉတၢၼ်း ဢၼ်မီးငိုၼ်းမီးၶမ်း မီးႁၢင်ႈမီးၵႃႈၶၼ်ၵေႃႈၶၢႆ ၶၢႆယဝ်ႉၵေႃႈ ဢဝ်သၢင်ႈႁႂ်ႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်ဝႆႉ ဢဝ်လူႇဢဝ်တၢၼ်းဝႆႉၵူၺ်း။ ပေႃးဝႃႈၸၢတ်ႈၼႃႈတေလႆႈၵႂႃႇၸၢမ်ႇၼႃႇ၊ ပေႃးဝႃႈလူႇဝႆႉတၢၼ်းဝႆႉၵေႃႈ ၸၢတ်ႈၼႆႉလူႇဝႆႉ ၸၢတ်ႈၼႃႈၵေႃႈလႆႈၸၢမ်ႇ။ ပဵၼ်ၸိူင်ႉၼၼ် ပေႃးပဵၼ်ၵူၼ်းထဝ်ႈတႄႉၼႃႇ ပေႃးပဵၼ်ၵူၼ်းထဝ်ႈၼႆႉ ႁဵတ်းသင်လႄႈ ႁဵတ်းသင်လႄႈ လုင်းသြႃႇလၢတ်ႈၸိူင်ႉၼႆၼႆႉ တီႈမိူင်းႁဝ်းၶႃႈမႃးယူႇၼႆႉ မီးသထေးၵေႃႉၼိုင်ႈၶႃႈ။ သထေးၵေႃႉၼႆႉၼႆႉ မၼ်းပဵၼ်သထေးၶႃႈ။ တီႈသူၼ်မၼ်းၼႆႉ မၼ်းသမ်ႉပေႃးဢမ်ႇတွင်းၶႃႈ။ မၼ်းမီးၼမ်ၼႃႇတီႈသူၼ်ၼႆႉ ပိူၼ်ႈႁဵတ်းပဵၼ်ဝႂ်သိုဝ်ႉဝႂ်ၶၢႆႁေယဝ်ႉၵေႃႈ ယိုၼ်ႈပၼ်မၼ်းၼႆႉ မၼ်းၵဵပ်းဢဝ်ဝႂ်သိုဝ်ႉဝႂ်ၶၢႆႁေၵေႃႈ မၼ်းဢမ်ႇတွင်းၶႃႈ ဝႃႈ မႃးၵႆႈလုင်းၸႃႇ မဵၼ်ဢၢႆ မဵၼ်ဢၢႆ ၵေႃႈလႆႈသႂ်ႇၽႅၼ်ႇ ၵႃႈၼႆႉဢၢႆပူၼ်ႉၵႂႃႇ။ ၵူၼ်းသထေးၵေႃႉၼႆႉၼႆႉ မၼ်းမီးတီႈသူၼ်ၼမ်ၼႃႇ။ ၵႃႈၼႆႉ သူၼ်ၼိုင်ႈတီႈၼႆႉ ပိူၼ်ႈသမ်ႉႁဵတ်းပၼ်ဝႂ်ဝႆႉ ဝႂ်သိုဝ်ႉဝႂ်ၶၢႆၼႆႉ မၼ်းဢမ်ႇတွင်းၶႃႈ ဝႃႈဝႂ်လႂ်ပဵၼ်သူၼ်တီႈလႂ်ၼႆႉ မၼ်းဢမ်ႇတွင်း မၼ်းၼပ်ႉဢမ်ႇတွင်းလႆႈ မၼ်းၼမ်ၼႃႇဢလႃး။ မၼ်းပဵၼ်သထေး သထေးၼႃႇ ပဵၼ်သထေး တီႈသူၼ်ၼမ်ၼႃႇ တီႈႁိူၼ်းၼမ်ၼႃႇ သမ်ႉပဵၼ်ၸဝ်ႈၶွင်ၵၢတ်ႇၸွမ်း ၵၢတ်ႇတင်းၵၢတ်ႇၵေႃႈ မၼ်းပဵၼ်ၸဝ်ႈၶွင်ၵေႃႉလဵဝ် မၼ်းပဵၼ်သထေးလူင်။ ၵမ်းၼႆႉ မိူဝ်ႈမၼ်းမီးမိူင်းၵူၼ်းၼႆႉၼႃႇ ၵေႃႈယူႇမိူၼ်ပိူၼ်ႈၼႆႉလႄႈ ယူႇယူႇသဝ်းသဝ်းမိူၼ်ပိူၼ်ႈၼႆႉ ဢမ်ႇလႆႈၵႂႃႇ ဢမ်ႇလႆႈႁဵတ်းသင်ဝႆႉၼေႃႈ၊ မၼ်းဢမ်ႇလႆႈႁဵတ်းတႃႇၼယႂ်ႇလူင်ဝႆႉ။ ၵူၼ်းသထေးမၢင်ၵေႃႉၼႆႉ ၶဝ်တေၵႂႃႇႁဵတ်းၽြႃးလူင် သူႇယႂ်ႇယႂ်ႇႁေဝႆႉ ႁႂ်ႈပိူၼ်ႈလႆႈလူႇလႆႈဝႆႈ။ ၶဝ်ၵႂႃႇႁဵတ်းၵျွင်းႁေ ပၼ် ပေႃးႁဵတ်းၵျွင်းယဝ်ႉၼႆ တင်းသူၼ်တင်းၵျွင်းၵေႃႈ ဢဝ်လူႇပၼ်သႃႇသၼႃႇၽြႃးပဵၼ်ၸဝ်ႈ။ ၵူၼ်းသထေးမၢင်ၵေႃႉၼႆႉ ၶဝ်ႁဵတ်းၼႆ ပေႃးၶဝ်ထဝ်ႈမႃး။ တႄႇဝႃႈ ဢၼ်သထေး ဢၼ်လုင်းသြႃႇလၢတ်ႈထႅင်ႈ ဢၼ်ပဵၼ်ၸဝ်ႈၶွင်ၵၢတ်ႇၼႆႉၼႃႇ ဢၼ်ၼႆႉၼႆႉ မၼ်းဢမ်ႇလူႇၶႃႈ မၼ်းဢမ်ႇလူႇ။ ငိုၼ်းမၼ်းၼႆႉ ပိူၼ်ႈဝႃႈ မႄႈထဝ်ႈ ဢမ်ႇဢဝ်လူႇ ႁဵတ်းၽြႃးသူႇယႂ်ႇယႂ်ႇႁေဝႆႉ တီႈလႂ်ၵေႃႈလႆႈ ဢၼ်မႄႈထဝ်ႈၶႂ်ႈႁဵတ်းၼၼ်ႉ တီႈလိၼ်ၵေႃႈၼမ်ပႅတ်ႈၼႆ ၶၢႆႁေလႄႈ ႁဵတ်းၵျွင်း ႁဵတ်းၵျွင်းယဝ်ႉၵေႃႈ ဢဝ်လူႇသင်ႇၶႃႇဝႆႉလေႃႇ တေပဵၼ်ၵျွင်းမႄႈထဝ်ႈဢိူဝ်ႈ တေပဵၼ်ၸိုဝ်ႈမႄႈထဝ်ႈဢိူဝ်ႈၼႃႇ မၼ်းၵေႃႈဢမ်ႇႁဵတ်းၼႃႇ။ ၵမ်းၼႆႉတၢႆယဝ်ႉၶႃႈ ၵမ်းၼႆႉမၼ်းတၢႆယဝ်ႉ တေႃႈလဵဝ်ၼႆႉတၢႆယဝ်ႉ။ ၽိူဝ်ႇတၢႆယဝ်ႉၼႆၼႆႉ မၼ်းဢမ်ႇမီးလုၵ်ႈၶႃႈလူး မၼ်းဢမ်ႇမီးလုၵ်ႈ မၼ်းမီးလၢၼ်ၵူၺ်း လၢၼ်ၼႆႉၼမ်ၼႃႇ။ ၵမ်းၼႆႉ လုၵ်ႈၼႆႉတၢႆမူတ်းယဝ်ႉၼႃႇၼေႃႈ။ မိူဝ်ႈၼုမ်ႇၼႆႉမီးလုၵ်ႈ တႄႇဝႃႈလုၵ်ႈတၢႆမူတ်းယဝ်ႉ။ ၵိုတ်းလၢၼ်ၵမ်းၼႆႉ လၢၼ်ၼႆႉမႃးႁိမ်ၵၼ်ၶႃႈ မႃးႁိမ်ၵၼ်ဝႂ်တီႈလိၼ်ၼႆႉ ၵူၺ်းၵႃႈၼမ်ၼႃႇ ၶဝ်လႆႈႁိမ်ၵၼ်ၵေႃႈ ဢဝ်ၵႂႃႇၵေႃႈ ဢဝ်လူး ဢၼ်လႂ်ပဵၼ်တီႈလႂ် ဢၼ်လႂ်ပဵၼ်တီႈလႂ် ၼႃႇ မၼ်းၼမ်ၼႃႇ တႃႇတေ ဝႂ်ဢၼ်သိုဝ်ႉၶၢႆတီႈလိၼ်ၼႆႉ သမ်ႉမႃးႁိမ် မၼ်းႁိမ်ဢဝ်ၵႂႃႇလၢႆလၢႆ။ ၵမ်းၼႆႉ ႁဝ်းၸင်ႇ ႁဝ်းပဵၼ် ႁဝ်းႁၼ်ၸိူင်ႉၼႆ ႁဝ်းယူႇၸမ်ၸိူင်ႉၼႆ ႁဝ်းဝႃႈ ငိုၼ်းၼႆႉ ၼမ်မႃးၼမ်ဢႃႈ၊ ဢုတ်ႉၸႃႇပိတ်ႉၸေးၵေႃႈ ၼမ်မႃးၼမ်ဢႃႈ၊ ဢမ်ႇလူႇဢမ်ႇတၢၼ်း တၢႆပႅတ်ႈလၢႆလၢႆတူၺ်း။ ပေႃးတၢႆယဝ်ႉၼႆၼႆႉ လုၵ်ႈလၢၼ်ၼႆႉ မႃးႁိမ်ၵၼ် ဢဝ်ၵႂႃႇ ဝႂ်တီႈလိၼ်ၶဝ်ၼႆႉၼႃႇ၊ ဢဝ်ၵႂႃႇပႅတ်ႈလၢႆလၢႆ ႁဵတ်းၼႆၵူၺ်း၊ ဢမ်ႇလႆႈၵုသူဝ်ႇသင်ယူဝ်ႉ ၸိူင်ႉၼႆၼႆႉ ၼႆၶႃႈ ႁဝ်းဝႃႈ။ ၵမ်းၼႆႉ ႁဝ်းတေလၢတ်ႈၼႄ ဢၼ်သထေးမီးငိုၼ်း ႁႂ်ႈလႆႈႁဵတ်းၽြႃးဝႆႉ ဢၼ်ၼႆႉၵေႃႈ ဢမ်ႇပႆႇတၢႆၶႃႈ။ သထေးၵေႃႉၼႆႉ ဢမ်ႇပႆႇတၢႆ။ ပေႃးသူၸဝ်ႈ ၵူၼ်းမၢင်ၵေႃႉတႄႉ တေႁူႉၵႃႈၼႃႇ၊ ၵူၼ်းမၢင်ၵေႃႉတႄႉ တေႁူႉ၊ ၵူၼ်းမၢင်ၵေႃႉၵေႃႈ တေဢမ်ႇႁူႉ။ တႆးႁဝ်းၼႆႉ ပဵၼ်တႆးၼႆႉလႄႈ ပဵၼ်သထေးလူင်ၶႃႈၼႆႉၵေႃႈ သထေးလူင် ႁေၵေႃႈ မၼ်းႁဵတ်းၽြႃးလူင်ၼႆႉ ယႂ်ႇၼႆႉၼႃႇ ၸၢင်ႈပိူၼ်ႈဢဝ်မၢၵ်ႇဢုတ်ႇၼႆႉ ၶပ်ႉႁဵတ်းၽြႃးလူင်၊ သူယႂ်ႇဝႃႈ သူယႂ်ႇဢႃႈ ၽြႃးၸဝ်ႈၼႆႉ ဢဝ်မိုဝ်းႁဵတ်းၼႆဝႆႉ တၢၵ်ႇၶွၼ်ၼႆႉ ဢဝ်မိုဝ်းႁဵတ်းၼႆဝႆႉ။ မၼ်းၸဝ်ႈႁဵတ်းမႃးၵေႃႈႁိုင်ဢႃႈ။ ယဝ်ႉၵေႃႈ မၼ်းၸဝ်ႈၵေႃႈပဵၼ်သထေး တင်ႈတႄႇႁဝ်းႁူႉၸၵ်းမႃး တေႃႇထိုင်တေႃႈလဵဝ်ၶႃႈၼႃႈ။ ၵူၼ်းၵေႃႉၼႆႉၼႆႉ ၵၢၼ်ငၢၼ်းမၼ်းၵေႃႈလီၼႃႇ တပႄးမၼ်းၵေႃႈ တပႄးမၼ်းၼႃႇ ပိူၼ်ႈဝႃႈမီးမွၵ်ႈ ၵူၼ်းမၼ်းၼႆႉ ၵူၼ်းၼႆႉမီးမွၵ်ႈ 200,000 ၵေႃႉၼႆဝႃႇ ဢၼ်ယူႇၸွမ်းမၼ်းၼႆႉ မီးမွၵ်ႈ 200,000 ၼႆႉ ယူႇၸွမ်းၵၼ်လႆႈ ဢမ်ႇၽိတ်းဢမ်ႇမေႃးၵၼ် ဢမ်ႇမီးပၼ်ႁႃသင်ၼႃႇ။ ဝၢၼ်ႈတီႈယူႇၼႆႉ မၼ်းပဵၼ်သထေးၼႃႇ ႁိူၼ်းဢၼ်မၼ်းႁဵတ်းပဵၼ်ၸၼ်ႉပဵၼ်ၸၼ်ႉၼႆႉ မီး 10 ၸၼ်ႉၵေႃႈမီးၼႃႇ ပဵၼ်ၸၼ်ႉပဵၼ်ၸၼ်ႉ မီး 10 ၸၼ်ႉၵေႃႈမီး။ ၶဝ်ယူႇၵၼ်ၸွမ်းၽင်ႇၼမ်ႉၼႆႉ ယူႇၵၼ်ၵတ်းၵတ်းယဵၼ်ယဵၼ် ႁၵ်ႉၵၼ်ၽွမ်ႉၵၼ် ၵတ်းၵတ်းယဵၼ်ယဵၼ် ယူႇသဝ်းၸွမ်းၵၼ်။ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈၼႆႉၵေႃႈ လႆႈဝႃႈ ၵုသူဝ်ႇယႂ်ႇၵႄႈ ဢမ်ႇမီးၽေးသင်ၼႃႇ ဢမ်ႇမီးၽေးသင် ၽႂ်ၵေႃႈဢမ်ႇၵႂႃႇယႃႉ ၽႂ်ၵေႃႈဢမ်ႇၵႂႃႇၵဝ်း ဢမ်ႇမီးပၼ်ႁႃသင်ၶႃႈ။ ႁဝ်းၶႃႈႁၼ်မႃး ႁၼ်မႃး 20 ပီပၢႆၼႆႉ 20 ပီပၢႆၼႆႉတႄႉ ဢမ်ႇမီးပၼ်ႁႃသင်ၵူၺ်း။ ဢၼ်ၼႆႉၵေႃႈ လွင်ႈလူႇလွင်ႈတၢၼ်းၼႆႉၵေႃႈ သင်ဝႃႈပဵၼ်သထေးလူင်ၼႆၵေႃႈ ႁဝ်းၶႃႈလၢတ်ႈၼႄသထေးသွင်ၵေႃႉၼႆႉၼႃႇ ၵေႃႉၼႆႉတႄႉ ပဵၼ်ၸဝ်ႈၶွင်ၵၢတ်ႇ ၸဝ်ႈၶွင်ၵၢတ်ႇ ပိူၼ်ႈလႆႈငိုၼ်းမႃး ၵၢတ်ႇလႆႈငိုၼ်းၶဝ်ႈၵူႈဝၼ်းၼႃႇၼေႃႈ မၼ်းၵဵပ်းၵူႈဝၼ်းၼေႃႈ ၵဵပ်းႁေ မၼ်းၵေႃႈၸူႉငိုၼ်း ၸူႉငိုၼ်း ဢဝ်သိုဝ်ႉတီႈလိၼ် သိုဝ်ႉတီႈလိၼ် သိုဝ်ႉတီႈလိၼ် သိုဝ်ႉသမ်ႉပေႃးဢမ်ႇတွင်းဝႃႈ တီႈလိၼ်တီႈလႂ်ပဵၼ်ၸိုဝ်ႈ ဝႂ်သိုဝ်ႉဝႂ်ၶၢႆ ပဵၼ်တီႈလႂ်သမ်ႉပေႃးဢမ်ႇႁူႉၸၵ်းဢႃႈ ၼမ်ၵႃႈၼၼ်ႉၼႃႇ ၼမ်ၼႃႇဢလႃး ႁမ်ႉဢမ်ႇလူႇဢမ်ႇတၢၼ်းဢႃႈ ပေႃးထဝ်ႈမႃးၵေႃႈ တၢႆၵႂႃႇပႅတ်ႈလၢႆလၢႆ ၽိူဝ်ႇတၢႆယဝ်ႉၼႆ လုၵ်ႈလၢၼ်သမ်ႉမႃးႁိမ်ၵၼ်ႁေဢႃႈ။ ဢၼ်ၵေႃႉတီႈပဵၼ်သထေး ဢၼ်ႁဵတ်းၽြႃးၼႆႉတႄႉ ပဵၼ်တႆးၼႆႉတႄႉ ဢၼ်ပဵၼ်ၸဝ်ႈၶွင်ၵၢတ်ႇၼၼ်ႉတႄႉ ပဵၼ်ထႆးၼႃႇ။ ႁဝ်းၶႃႈႁၼ်ႁေ ႁဝ်းၵေႃႈလၢတ်ႈၼႄၵူၼ်း ၵူႈတေႃႈလဵဝ်ၼႆႉ လႆႈလူႇလႆႈတၢၼ်း ပေႃးလူႇဝႆႉတႄႉ မၼ်းတေမီးၵုသူဝ်ႇဝႆႉၼၼ်ႉၵႃႈ။ ၸင်ႇဝႃႈ ၼႂ်းလိၵ်ႈပိတၵၢတ်ႈသၢမ်ၵွင်ၼႆႉ ၶဝ်တႅမ်ႈဝႆႉဝႃႈ ပေႃးၽႂ်ဢဝ်ဝႆႈၽြႃးၼႆ သင်ပဵၼ်ဝူတ်ႈမိူဝ်ႈလဵဝ်ၵေႃႈယဝ်ႉ ဝူတ်ႈၸၢတ်ႈၵွၼ်ႇၵေႃႈယဝ်ႉ ၼႃႇ မၼ်းၵေႃႈၸွႆႈၽွၼ်ႇပၼ် ၸၢၵ်ႇၼၵ်းပဵၼ်မဝ် ႁဵတ်းလႄႈ မၼ်းၵေႃႈႁဵတ်းႁႂ်ႈႁဝ်းတုၵ်ႉၶ မၼ်းႁဵတ်းၽဵတ်းၶဵၼ်တေႃႇႁဝ်းလႆႈ မၼ်းတေႁၢႆၵႂႃႇၶိုၼ်းၼႃႇ။ ယေႃးၵႃႇၼႆႉ ပဵၼ်သင်ၵေႃႈႁၢႆလႆႈ ပဵၼ်ယေႃးၵႃႇသင်ၵေႃႈႁၢႆလႆႈလႃႈ ပေႃးပဵၼ်ၵူၼ်းၼုမ်ႇၼႆႉၼႃႇ။ ၵူၺ်းၵႃႈ ပေႃးပဵၼ်ၵူၼ်းထဝ်ႈ ဢသၢၵ်ႈ 90 90 ပၢႆၼၼ်ႉတႄႉ မၼ်းဢမ်ႇၸႂ်ႈယေႃးၵႃႇၶႃႈ မၼ်းဢမ်ႇၸႂ်ႈဝူတ်ႈၶႃႈ မၼ်းပဵၼ်သင်ႇၶႃႇရ ဢၼိၵ်ႉၸ သၽေႃးတြႃး ဢၼိၵ်ႉၸ တုၵ်ႉၶ ဢၼတ်ႉတ ၼၼ်ႉၼႃႇ။ ဢၼိၵ်ႉၸ ဢမ်ႇမၼ်ႈဢမ်ႇမႄး တုၵ်ႉၶ ယၢပ်ႇႁိူဝ်ႉၶၢၼ်ၸႂ် ဢၼတ်ႉတ တူဝ်ၸဝ်ႈၵဝ်ႇ မၼ်းဢမ်ႇသႅင်ႇ မၼ်းဢမ်ႇပႅင်ႇၼႃႇ။ တၢင်းၵႄႇတၢင်းထဝ်ႈ တၢင်းပဵၼ်တၢင်းတၢႆၼၼ်ႉ မၼ်းမီးယူႇ ဝၼ်းၼိုင်ႈၵေႃႈဝၼ်းၼိုင်ႈ ႁင်းၽႂ်ႁင်းမၼ်း ႁဵတ်းၼႆဝႃႇ။ ဢၼ်ၼႆႉ ပေႃးဝႃႈ ၼႂ်းၶေႃႈထီႉသၢမ်ၼႆႉဝႃႈ ပေႃးပဵၼ်ယေႃးၵႃႇ တၢင်ႇမဵဝ်းၼႆႉ ႁၢႆလႆႈၼႆဝႃႇ ပေႃးဢဝ်ဝႆႈၽြႃးၼေႃႈ။ ၵမ်းၼႆႉမႃး ၶေႃႈထီႉသီႇ ၶေႃႈထီႉသီႇၼႆႉ ပဵၼ်ဝိၺိၺ်ႇၶၼ်ငဝ်းၼႃႇ ဝိၺိၺ်ႇၶၼ်ငဝ်း။ ပေႃးဝႃႈဢဝ်ဝႆႈၽြႃးၼႆႉ ဝိၺိၺ်ႇၶၼ်ငဝ်း ၼႂ်းတၵုၼ်ႁဝ်းၼၼ်ႉ ၼႂ်းၸိူဝ်ႉၶိူဝ်းႁဝ်းၼၼ်ႉ ပေႃႈႁဝ်း မႄႈႁဝ်း ပူႇႁဝ်း ၼၢႆးႁဝ်း ၼႃႉႁဝ်း ဢႃႁဝ်း ပီႈႁဝ်း ၼွင်ႉႁဝ်း တီႈၶဝ်တၢႆၵႂႃႇၼၼ်ႉ ၶဝ်လႆႈႁွတ်ႈသူႇသုၵတိ လီငၢမ်းၼႆၶႃႈ။ လႆႈႁွတ်ႈတီႈလီတီႈငၢမ်း တီႈထွတ်ႈတီႈမျၢတ်ႈ ၶဝ်ဢမ်ႇလႆႈတုၵ်ႉၶၼႃႇ။ ယဝ်ႉၵေႃႈ ၶဝ်ၶႂ်ႈၵႂႃႇၵိူတ်ႇၵေႃႈ ၶဝ်လႆႈၵႂႃႇၵိူတ်ႇတီႈလီတီႈမျၢတ်ႈ တီႈလီတီႈငၢမ်းၼႃႇ။ ဢၼ်ၼႆႉ ဝိၺိၺ်ႇၶၼ်ငဝ်းၶဝ်ၸိူဝ်းၼၼ်ႉ လႆႈၵႂႃႇႁွတ်ႈသုၵတိ သုၶဝတီႇ ၶျၢမ်းသႃႇ မိူင်းသုၶဝတီႇ ႁင်းၽႂ်ႁင်းမၼ်းဢႃႈ။ ၶေႃႈထီႉႁႃႈ ပေႃးဝႃႈၽႂ်လႆႈဢဝ်ဝႆႈၽြႃး ပေႃးၼႆ ၼႃႈၵၢၼ်တႃငၢၼ်း တေငၢႆႈၶိုၼ်ႈၵူႈမဵဝ်းၼႆၶႃႈ။ ၶေႃႈထီႉႁူၵ်း မီးလုၵ်ႈမီးလၢၼ်ၵေႃႈလဵင်ႉငၢႆႈ ယႂ်ႇမႃးၵေႃႈလၵ်းလႅမ် ပဵၼ်ၵူၼ်းလီ။ ၶေႃႈထီႉၸဵတ်း မီးမဵဝ်းထွတ်ႈမဵဝ်းမျၢတ်ႈ ၽြႃး ဢမ်ႇၸႂ်ႈ မဵဝ်းထွတ်ႈမဵဝ်းမျၢတ်ႈဝႃႈ ၸဝ်ႈလီၽီမျၢတ်ႈၼႃႇ ၵုမ်းၶိင်းမုင်းၶွင်း မိူၼ်လုၵ်ႈမိူၼ်လၢၼ် လႆႈယူႇၵတ်းယူႇယဵၼ်ၼႃႇ။ ယဝ်ႉၵေႃႈ ၶေႃႈထီႉပႅတ်ႇ မီးဢႃႇယုယိုၼ်းယၢဝ်း တူဝ်ၸဝ်ႈၵဝ်ႇၵေႃႈ ဢႃႇယုယိုၼ်းယၢဝ်း ယဝ်ႉၵေႃႈ ယူႇလီၵႅၼ်ႇၶႅင်၊ ပေႃႈမႄႈၵေႃႈ မီးဢႃႇယုယိုၼ်းယၢဝ်း ယူႇလီ မီးႁႅင်းတူဝ် ႁႅင်းၶိင်းၵႅၼ်ႇၶႅင်ၼႃႇ။ ၶေႃႈထီႉၵဝ်ႈ လုၵ်ႈလၢၼ် ဢမ်ႇႁၢႆႉဢမ်ႇလိူင်ႇ လုၵ်ႈလၢၼ် ဢမ်ႇဝႃႈယၢပ်ႇၼႃႇ ဝႃႈငၢႆႈသွၼ်ငၢႆႈလီ။ ၶေႃႈထီႉ 10 ဝိၺိၺ်ႇၶႂၼ်ငဝ်း ဢၼ်ႁဝ်းၵဵဝ်ႇၶွင်ႈၶဝ် ၶဝ်ၵဵဝ်ႇၶွင်ႈႁဝ်းၼၼ်ႉ မီးတၢင်းသိူဝ်းၸႂ် ယဝ်ႉၵေႃႈ ၶေႃႈထီႉ 11 ၵူၼ်းၵေႃႈယဝ်ႉ ၽီၵေႃႈယဝ်ႉ ဢမ်ႇၸႂ်ႈၵူၼ်းၵေႃႈယဝ်ႉ ၶဝ်ႁၵ်ႉပႅင်းႁႅင်းယႂ်ႇ ႁၵ်ႉႁႅင်းပႅင်းယႂ်ႇၼိူဝ်ႁဝ်းၼႃႇ။ ဢၼ်ၼႆႉပဵၼ်လိၵ်ႈ ဢၼ်ၼႆႉပဵၼ်ထႆးၶႃႈ ပဵၼ်ပပ်ႉလိၵ်ႈထႆး ၵူၺ်းၵႃႈ ၶႃႈဢဝ်ပိၼ်ႇပဵၼ်တႆးဢႃႉ ၶႃႈပိၼ်ႇပဵၼ်တႆးဢႃႉ ပဵၼ်လိၵ်ႈတႆးဝႆႉဢႃႉ။ ပေႃးဝႃႈ ၽႂ်လႂ်ယုမ်ႇလီၼႃႇ ဢဝ်တႅမ်ႈၸိုဝ်ႈသႂ်ႇ ယဝ်ႉၵေႃႈ ဢဝ်မိူဝ်းၵူၵ်းၵၢႆႇဝႆႉ ယေႃးၵႃႇၵေႃႈႁၢႆၶႃႈ။ ၵူၺ်းၵႃႈ သင်ဝႃႈမေႃႁေႃးၵေႃႈ ႁႂ်ႈႁေႃး ႁႂ်ႈႁေႃးၸဵတ်းပႅၼ်ႇၶႃႈဝႃႈ 1 ဝၼ်းၼႆႉ ႁႂ်ႈႁေႃးၸဵတ်းပႅၼ်ႇ ႁေႃးၸဵတ်းပႅၼ်ႇ။ ပေႃးဝႃႈၸဵတ်းပႅၼ်ႇၼႆႉ ဢမ်ႇတၼ်းၼႆႉ ဢမ်ႇမီးၶၢဝ်းယၢမ်း ၵေႃႈႁေႃး 1 ဝၼ်း 1 ပႅၼ်ႇ ပေႃးတဵမ် 7 ဝၼ်းယဝ်ႉ ပေႃးၼႆ ႁၼ်ဢၵျူဝ်းၵမ်းလဵဝ်ၶႃႈ။ ဢၼ်ၼႆႉသမ်ႉ ဢၼ်လုင်းသြႃႇပိၼ်ႇၼႆႉၵေႃႈ ပိၼ်ႇမႃးႁိုင်ၼႃႇယဝ်ႉ တႄႇဝႃႈ မိူဝ်ႈလဵဝ်ၼႆႉ ၶိုၼ်းမႄးပိၼ်ႇမႂ်ႇ မိူဝ်ႈလဵဝ်ၼႆႉ ၶိုၼ်းမႄးပိၼ်ႇမႂ်ႇ။ ဢၼ်ၼႆႉ မိူဝ်ႈၵူႈပွၵ်ႈၼႆႉ ဢမ်ႇလႆႈသႂ်ႇၸေး လွင်ႈဢၵျူဝ်းမၼ်းႁေ ႁမ်ႉ ၵႂၢမ်းၵၼ်ႇတေႃးၸိူဝ်းၼႆႉ ဢမ်ႇလႆႈသႂ်ႇ၊ ၵမ်းၼႆႉ လႆႈသႂ်ႇပႃး ၶိုၼ်းမႄးပေႃႉမႂ်ႇ။ ဢၼ်လႆႈတူဝ်ထူပ်းလုင်းသြႃႇၼႃႇ ဢၼ်လႆႈတူဝ်ထူပ်း မႄႈပႃႈသွင်ႇ ပဵၼ်ၵူၼ်းပၢင်လူင် ဢႃႇယု 64 ပီ၊ ပိူၼ်ႈၵႂႃႇယႃႁူင်းယႃၼႆႉ သဵင်ႈ 100,200 ၵႂႃႇယႃႁူင်းယႃၼႃႇ ၵႂႃႇယႃႁူင်းယႃသွင်တီႈၼႃႇ ႁူင်းယႃလူင် ဢၼ်မီးၸိုဝ်ႈသဵင်ၼႆႉ ဢမ်ႇႁၢႆၶႃႈ။ ဢမ်ႇႁၢႆၵေႃႈ သြႃႇဝုၼ်ႇၶဝ်ဝႃႈ ဢမ်ႇၸၢင်ႈယႃယဝ်ႉ ဢဝ်မိူဝ်းႁိူၼ်းၶိုၼ်းႁေလႃႈ။ မိူဝ်းပႂ်ႉတူၺ်းၵႃႈႁိူၼ်းၼႃႇ မိူဝ်းပႂ်ႉတူၺ်းၸႂ်မၼ်းၼႃႇ ဢဝ်ၵူႈသူဝႃႈလႃႈ ႁဝ်းသြႃႇဝုၼ်ႇတႄႉ ဢမ်ႇမေႃယႃယဝ်ႉၼႆဝႃႈ ႁူင်းယႃတႄႉ ဢမ်ႇမီးတၢင်းတႃႇတေႁႃယေႃးၵႃႇတႄႉ ဢမ်ႇႁၼ် ဢမ်ႇမေႃယႃ မီးၵႃႈၼႆႉၵူၺ်းယဝ်ႉ သူဢဝ်မိူဝ်းဝႆႉၵႃႈႁိူၼ်းႁေလႃႈ ၵူၼ်းပဵၼ်သူၼႆႉၼႆႉ ၵႃႈၼႆႉ လုၵ်ႈလၢၼ်မၼ်းၼႆႉ ဢဝ်မႃးဝႆႉၶိုၼ်းတီႈႁိူၼ်းၼႃႇ တီႈပၢင်လူင် ဢႃႇယု 64 ၼႃႇ ၸိုဝ်ႈဝႃႈပႃႈသွင်ႇ။ ၵမ်းၼႆႉသမ်ႉ လုၵ်ႈၸၢႆးပိူၼ်ႈသမ်ႉ ယူႇတီႈမိူင်းၵွၵ်ႇ ႁဵတ်းၵၢၼ်ဝႆႉ။ ၵမ်းၼႆႉ ပီႈၼွင်ႉသမ်ႉထူဝ်းမႃး လုၵ်ႉတီႈပၢင်လူင် ထူဝ်းၵႂႃႇတူၺ်းမိူင်းၵွၵ်ႇဝႃႈ မႃးႁိူၼ်းႁေလႄႈ ပိူၼ်ႈပႂ်ႉတူၺ်းမႄႈႁဝ်းၵူၺ်းဢေႃႈ မိူဝ်ႈလဵဝ်ၼႆႉ ပႂ်ႉတူၺ်းၸႂ်ၵူၺ်းၼႆႉ သြႃႇဝုၼ်ႇၶဝ်ပွႆႇပႅတ်ႈယဝ်ႉဝႃႈ ဢမ်ႇယႃလႆႈယဝ်ႉဝႃႈ ပိူၼ်ႈပႂ်ႉတူၺ်းၸႂ်ၵူၺ်းၼႆႉ။ ၵမ်းၼႆႉ ၵူၼ်းပဵၼ်ၼႆႉ လႆႈယိၼ်းၸိူင်ႉၼႆၼႆႉ ၸႂ်ဢူၼ်ႈၸႂ်ဢွၼ်ႇ ႁႅင်းတူဝ်ႁႅင်းၸႂ်ၼႆႉ ဢမ်ႇမီးၼႃႇ ၼွၼ်းႁေလပ်းတႃဝႆႉ။ ၵမ်းၼႆႉ ပေႃးဝႃႈပီႈၼွင်ႉၶဝ်တီႈပၢင်လူင် ထူဝ်းၵႂႃႇမိူင်းၵွၵ်ႇ ၵူၼ်းတီႈမိူင်းၵွၵ်ႇၼႆႉသမ်ႉ ႁူႉၸၵ်းလုင်းသြႃႇ ႁူႉၸၵ်းလုင်းသြႃႇဝႃႈ ဢိူဝ်ႈ လုင်းသြႃႇ မႄႈၶႃႈၼႆႉ ဢႃႇယု 60 ပၢႆယဝ်ႉ ၵိူတ်ႇဝၼ်းၼႆႉဢေႃႈ ဢၼ် ပိူၼ်ႈ မၼ်းတေတၢႆဝႃႈ သြႃႇဝုၼ်ႇၶဝ်ပွႆႇဢဝ်ဝႃႈ ယႃလႆႈယဝ်ႉ ၶႃႈတေလႆႈမိူဝ်းႁိူၼ်းယဝ်ႉ။ ယဝ်ႉၵေႃႈ လုင်းသြႃႇၸွႆႈတူၺ်းပၼ်ဢိတ်းလူး မႄႈႁဝ်းၼႆႉ ပဵၼ်ၸိူင်ႉႁိုဝ်ၼႆဢႃႈ တေပဵၼ်ႁိုဝ်တၢင်းၼႃႈၼႆႉ တေတၢႆတႄႉႁႃႉ တေဝႃႈမီးၵုသူဝ်ႇလႆႈထႅင်ႈဢေႃႈၼႆ။ ၵႃႈလုင်းသြႃႇၵေႃႈ တွၵ်ႇပၼ်တူၺ်းၵျူဝ်ႇၵိင်းပိူၼ်ႈႁေ လုင်းသြႃႇၵေႃႈလၢတ်ႈဝႃႈ လုင်းသြႃႇယၢမ်ႈမီးတူဝ်ထူပ်းမႃးလၢႆၵေႃႉယဝ်ႉ။ ၵူၼ်းလၢႆးၶႃႈၵေႃႈယၢမ်ႈ ၵူၼ်းၵျွၵ်ႉမႄးၵေႃႈယၢမ်ႈ လၢႆးၶႃႈၼႆႉ မီးသွင်ၵေႃႉဢႃႉ ၼႂ်းဝဵင်းၼႆႉၼႃႇ။ ၵူၼ်းၵျွၵ်ႉမႄးၵေႃႈယၢမ်ႈ ၵူၼ်းမိူင်းသူႈၵေႃႈယၢမ်ႈ ဢၼ်တီႈပဵၼ်ယေႃးၵႃႇ သြႃႇဝုၼ်ႇၶဝ်ပွႆႇႁႂ်ႈလႆႈဢဝ်မိူဝ်းႁိူၼ်းၼႆႉ တေႃႇထိုင်တေႃႈလဵဝ် မၼ်းတၢႆ မၼ်းယင်းၵႂႃႇႁဵတ်းၵၢၼ် ႁဵတ်းၵၢၼ်ဢႃႉ ၶိုၼ်းၶႅၼ်းၶိုၼ်း လုင်းသြႃႇၵေႃႈဝႃႈၸိူင်ႉၼႆ။ မၼ်းၵေႃႈဝႃႈ ႁဵတ်းႁိုဝ်လႃႇ ပေႃးၼၼ် ၶႃႈတေလႆႈမိူဝ်းၼႆ ၶႃႈတေမိူဝ်းမိူင်းတႆး ပီႈၼွင်ႉထူဝ်းမႃးႁႂ်ႈမိူဝ်းဢႃႉ မႄႈႁဝ်းၵေႃႈ ၼမ်ႉၵေႃႈဢမ်ႇၵိၼ် ၶဝ်ႈၵေႃႈဢမ်ႇၵိၼ် ပႂ်ႉၶႃႈၵေႃႈယဝ်ႉၼႆ ဝႃႈၸိူင်ႉၼၼ်။ ပိူၼ်ႈမိူဝ်းပႂ်ႉ ပေႃးတဵမ်ႁိူၼ်းဢႃႉ ပိူၼ်ႈပႂ်ႉတူၺ်းၸႂ်ၼႆၼႆႉ။ ၵမ်းၼႆႉ လုင်းသြႃႇၵေႃႈဝႃႈ မႃးဝႄႉၵဵင်းမႆႇလႄႈ ပေႃးၼၼ်ၵေႃႈ လုၵ်ႉမိူင်းၵွၵ်ႇ ႁႂ်ႈႁဝ်းၵေႃႈမႃးဝႄႉၵဵင်းမႆႇ မႃးသိုဝ်ႉပပ်ႉၼႆႉမိူဝ်း ပေႃးမိူဝ်းႁွတ်ႈယဝ်ႉၵေႃႈ ဢဝ်ယိုၼ်ႈပၼ်မႄႈသူ ႁႂ်ႈမႄႈသူၼႆႉ ဢဝ်မိုဝ်းယိပ်းဢဝ်ၼႃႇ။ မႄႈၶဝ်ၼႆႉ ဢမ်ႇလၢတ်ႈၵႂၢမ်းလႂ်ဢႃႉ ႁႅင်းတူဝ်ႁႅင်းၸႂ်မၼ်းမူတ်းပႅတ်ႈယဝ်ႉ ပေႃးဝႃႈ ၶွင်ပိူၼ်ႈဝႃႈ ဢမ်ႇယႃလႄႈၼႆ မၼ်းၵူၼ်းၼႆႉ တိူဝ်ႉၸႂ်ၼႃႇ။ ၵမ်းၼႆႉ မၼ်းၵေႃႈမႃးသိုဝ်ႉ ဢသၢၵ်ႈ 64 ဢသၢၵ်ႈ 64 သိုဝ်ႉမိူဝ်းပပ်ႉၼႆႉ 66 ပပ်ႉၼႃႇ 66 ပပ်ႉ သိုဝ်ႉမိူဝ်းလိူဝ်သွင်ပပ်ႉ တႅမ်ႈၸိုဝ်ႈသႂ်ႇၵူႈပပ်ႉ ၵူႈပပ်ႉဢႃႉ တင်း 66 ပပ်ႉ တႅမ်ႈၸိုဝ်ႈႁေ ဢဝ်မိူဝ်း မၼ်းၵေႃႈဢွၵ်ႇမိူဝ်းၵႂႃႇၵမ်းလဵဝ် မဝ်လူတ်ႉမဝ်ၵႃးမိူဝ်းၵႂႃႇ တေႃႇထိုင်ႁိူၼ်း ႁွတ်ႈပၢင်လူင်။ ၵမ်းၼႆႉ ပေႃးမိူဝ်းႁွတ်ႈၵေႃႈ ဝႃႈၼႄႉ လုင်းသြႃႇမိူင်းလီ ပိူၼ်ႈယူႇၵဵင်းမႆႇ ပိူၼ်ႈယူတ်းယႃၵူၼ်းပဵၼ်ၼႆႉ ႁၢႆလၢႆၵေႃႉၼႃႇယဝ်ႉ။ ဢၼ်ၼႆႉ ပေႃးမႄႈႁဝ်းလႆႈလူႇ ဢၼ်ၼႆႉ မႄႈႁဝ်းၶိုၼ်းတေႁၢႆၶိုၼ်းၼေႃႈ ၶိုၼ်းမီးႁႅင်းၶိုၼ်းၼေႃႈ ၶိုၼ်းလႆႈယူႇလီၵိၼ်ဝၢၼ် ၵႂႃႇႁဵတ်းသူၼ်ႁဵတ်းၼႃးၶိုၼ်းလႆႈ ဝႃႈၼႆၼႆႉ။ မႄႈၶဝ်ၼႆႉၵေႃႈ မိုၼ်းတႃ ၵူၺ်းၵႃႈ မိုဝ်းၼႆႉတူင်ႉ ၶဝ်ၵေႃႈဢဝ်ပပ်ႉလိၵ်ႈ ဢၼ်ဢဝ်မိူဝ်းတီႈမိူင်းထႆးၼႆႉ ဝၢင်းပၼ်တီႈႁူဝ်ၼွၼ်းႁေ ဢဝ်မိုဝ်းၼႆႉၵေႃႈ ဝၢင်းသႂ်ႇၼိူဝ်ပပ်ႉလိၵ်ႈၼႆႉဝႃႈ မၼ်းၵေႃႈဢဝ်ဝၢင်းႁႂ်ႈၼၼ်ႉၼႃႇ ဝၢင်းဝႆႉႁေ ၼွၼ်းလပ်းၵႂႃႇဝႃႈ ၼွၼ်းလပ်းၵႂႃႇ ၼွၼ်းလပ်းတၢင်းႁိုင်ၼႆႉ မွၵ်ႈ 3 ၸူဝ်ႈမူင်းၼႆႉဝႃႈ လပ်းသေႃးသေႃးၼႆႉ ဢမ်ႇတၵ်ႉသဵင် ဢမ်ႇလၢတ်ႈတေႃႇၽႂ် လပ်းယူႇၼၼ်ႉၼႃႇ။ ၶဝ်ၵေႃႈ ပႂ်ႉၵၼ်ပေႃးႁွပ်ႈ ပႂ်ႉၵၼ်ပေႃးႁွပ်ႈဢႃႉ။ ပီႈဢၢႆႈလူင်ၶဝ်ၵေႃႈဝႃႈ လႆႈလူႇလႆႈတၢၼ်းပၼ်ၼေႃႈ ပဵၼ်ႁိုဝ်ၵေႃႈ ပေႉၸႂ် ပပ်ႉလိၵ်ႈၼႆႉ ၵတ်ႉၼႃႇ ပဵၼ်တၵၢတ်ႈသၢမ်ၵွင် ဢၼ်ဢဝ်မႃးတီႈၵဵင်းမႆႇၼႆႉ ၵတ်ႉၼႃႇ ပပ်ႉလိၵ်ႈၼႆႉ။ ပေႃးၵူၼ်းမေႃႁေႃး ပိူၼ်ႈႁေႃး ယေႃးၵႃႇၵေႃႈႁၢႆ ပေႃးဢမ်ႇမေႃႁေႃးၵေႃႈ ပိူၼ်ႈဢဝ်တႅမ်ႈၸိုဝ်ႈႁေ ၵူဝ်းၵႆႇ ပိူၼ်ႈလွတ်ႈတၢင်းတၢႆၵၼ်ၼမ်ၼႃႇ။ ႁဝ်းလႆႈလူႇလႆႈတၢၼ်းပၼ်ၵူႈမဵဝ်း လႆႈယူတ်းလႆႈယႃ ပဵၼ်ႁိုဝ်ၵေႃႈ ႁဝ်းပေႉၸႂ် ပႂ်ႉတူၺ်းဢဝ်ၵႃႈ တေပဵၼ်ႁိုဝ်ၵေႃႈၼႆႉ ၶဝ်ၵေႃႈဢုပ်ႇၵၼ်ႁေယူႇၼႆႉ မႄႈထဝ်ႈၼႆႉၵေႃႈယိၼ်းယူႇ ပႃႈလၢတ်ႈတၢင်းၵေႃႈယိၼ်းယူႇ ႁႅင်းၸႂ်တူၵ်း။ ၵမ်းၼႆႉ ပူၼ်ႉၵႂႃႇ 3 ၸူဝ်ႈမူင်းပၢႆဝႃႈ ပူၼ်ႉၵႂႃႇ 3 ၸူဝ်ႈမူင်းပၢႆပၢႆ မႄႈထဝ်ႈၼႆႉ တိုၼ်ႇမႃးႁေၵေႃႈ ဢႆ ၼႆဝႃႈ။ ဢၢႆဢႃႈ ၵမ်းၼႆႉ လုၵ်ႈလၢၼ်ၵေႃႈဝႃႈ တိုၼ်ႇယဝ်ႉ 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 မႄႈႁဝ်းတိုၼ်ႇယဝ်ႉ မႄႈႁဝ်းပဵၼ်ႁိုဝ် ၼႆဝႃႈ။ ဢႃးလူဝ်း ၵဝ်ၶေႃးႁႅင်ႈၼႃႇ ယွၼ်းၵိၼ်ၼမ်ႉႁေၵွၵ်းလူး ၼႆဝႃႈ။ တင်းတင်းတီႈမၼ်းၵိၼ်သင်မႃးၵႃႈႁိုဝ် ၼမ်ႉၵိၼ်သင်ၵိၼ်ၼႆႉ ပီႈဢီႈယႃၼႆႉ ၶဝ်တိုၵ်းမၼ်းယူႇ ယႃတႄႉ ယႃတႄႉ ဝၼ်းသၢမ်ပွၵ်ႈ သၢမ်ပွၵ်ႈ ၶဝ်ၵေႃႈတိုၵ်းမၼ်း။ ၵမ်းၼႆႉ ယွၼ်းၵိၼ်ၼမ်ႉႁေၵွၵ်းလူးၼႆ မႄႈၶဝ်လၢတ်ႈၼႆ သဵင်ဢွၵ်ႇမႃးၸိူင်ႉၼႆ ၶဝ်ၸူမ်းၼႃႇဝႃႈ။ ၶဝ်ၵမ်ႈၽွင်ႈမႃးဢုမ်ႈလုၵ်ႈႁေ ၵမ်ႈၽွင်ႈၵေႃႈ တၵ်းမႃးၼမ်ႉၵွၵ်းမႃးပၼ်ၵိၼ် ၵိၼ်ၼမ်ႉႁေၵွၵ်း ၵိၼ်ၼမ်ႉႁေၵွၵ်း ၶိုၼ်းၼွၼ်းလူင်းၵႂႃႇ မိုၼ်းတႃဢဝ်ၵမ်းၼႆႉ မိုၼ်းတူၺ်းၶိူဝ်း တူၺ်းပေ တူၺ်းႁိူၼ်း တူၺ်းယေး တူၺ်းလုၵ်ႈ တူၺ်းလၢၼ်ၼႃႇ မိုၼ်းတႃမႃး တႃမိုၼ်းၶိုၼ်းမူတ်းဢႃႈ။ ဝႃႈတႃမိုၼ်းၶိုၼ်းမူတ်းဢႃႈ လွၼ်ႉၼႆႉ လီၸႂ်ဢႃႈၼႃႇ။ ဢူၺ်း ၸႃႉတႄႉၼႆႉ ပပ်ႉလိၵ်ႈၼႆႉ ၸႂ်ႈလူး မႄႈႁဝ်း မိူဝ်ႈၵူႈဝၼ်းၼႆႉ မိုၼ်းတႃ မိူဝ်ႈၼႆႉ မိုၼ်းတႃၼႆႉ တွင်းမႅဝ်းတွင်းၼႆႉ ၼႆႉပဵၼ်ၽႂ်ၼႆႉ တွင်းၵူႈၵေႃႉၵမ်းၼႆႉ တွင်းၵူႈၵေႃႉ။ ဢေႃႈ မႃးႁွတ်ႈယဝ်ႉၼႄႇလုၵ်ႈ ၼႆဝႃႈ လၢတ်ႈတေႃႇလုၵ်ႈ ဢၼ်လုၵ်ႉမိူင်းၵွၵ်ႇမိူင်းၼၼ်ႉ ႁွတ်ႈယဝ်ႉမႄႈႁဝ်းၼႆႉ သိုဝ်ႉပပ်ႉမႃးလူႇၼႆႉ မႄႈႁဝ်း ပပ်ႉလိၵ်ႈၼႆႉ ပေႃးလႆႈလူႇၼႆႉ ယေႃးၵႃႇႁၢႆဝႃႈ မီးဝူတ်ႈၵေႃႈ ဢၼ်ပေႃးဢမ်ႇပႆႇထိုင်ဝၼ်းတၢႆၼႆႉ ပေႇတီႈလဵဝ်ၼႆႉ ဝူတ်ႈထၢင်ႇၵေႃႈ ၼႆဝႃႈ။ လုၵ်ႈၵေႃႈလၢတ်ႈၼႆႉ ပဵၼ်ၸိုဝ်ႈမႄႈႁဝ်းတင်းမူတ်းဢႃႈ ပပ်ႉၼႆႉ 60 ပၢႆၼႆႉ ပပ်ႉပွင်းၼႆႉၼႆႉ မႄႈၶဝ်ၵေႃႈ ၶိုၼ်းဢဝ်မိုဝ်းၵႂႃႇတိူဝ်ႉႁႂ်ႈလႆႈ ဢထိထၢၼ်ႇ ယွၼ်းႁႂ်ႈလႆႈယူႇလီၵိၼ်ဝၢၼ်ၶႃႈ ဝႃႈၼႆဝႃႈ။ ၵမ်းၼႆႉ ၶုပ်းဝႆႈဝႃႈ ၶုပ်းဝႆႈဢႃႈ ၵမ်းၼႆႉ တူင်ႉလႄႈလူး ၵိၼ်ၼမ်ႉၵွၵ်းၼႆႉ တူင်ႉလႄႈ ၶဝ်ၸူမ်းၵမ်းၼႆႉ ဢုပ်ႇလုၵ်ႈဢုပ်ႇလၢၼ်လႆႈၼႃႇ။ ၵမ်းၼႆႉ ၶဝ်ၵေႃႈထၢမ်မၼ်း ၶႂ်ႈၵိၼ်သင် ၶႂ်ႈၵိၼ်ၸိူင်ႉႁိုဝ် ဢုပ်ႇမၼ်း လၢတ်ႈတေႃႇမၼ်းလႆႈဢႃႈၼႃႇ။ ႁဵတ်းၼၼ်ႁေ ၵိၼ်ယႃႁေ ၵိၼ်ၼမ်ႉႁေ ၵိၼ်ၼမ်ႉဢဝ် ၶႅၼ်းမႃး ၶႅၼ်းမႃးၼႃႇ။ မိူဝ်ႈလဵဝ်ၼႆႉၼႃႇ တေႃႈလဵဝ်ၼႆႉ ၼႄလႆႈၵူႈၵေႃႉ ပေႃးၽႂ်ၶႂ်ႈႁၼ် ပႆႇတၢႆ ၵႂႃႇႁဵတ်းသူၼ်ၶိင်ၶႃႈ။ မိူင်းႁဝ်းၼႆႉ ပိူၼ်ႈႁဵတ်းသူၼ်ၶိင် ပိူၼ်ႈၵႂႃႇၽုၵ်ႇၶိင် ပေႃးၽုၵ်ႇၶိင်ဢႃႈ ႁူဝ်ၽိူၵ်ႇ ႁူဝ်မၼ်း ႁူဝ်ၶိင်ၼႆႉ ပိူၼ်ႈၵေႃႈၽုၵ်ႇတီႈပၼ်းတၢပ်ႈ တၢင်းဢွၵ်ႇဝဵင်းၼႆႉ။ ပေႃးၽုၵ်ႇၵေႃႈၼႆႉ ပိူၼ်ႈဢဝ်တၢင်ႇမႃးၶၢႆၼႂ်းၵၢတ်ႇၶႃႈ။ မိူဝ်ႈလဵဝ်ၼႆႉ ၶိုၼ်းၵႂႃႇႁဵတ်းသူၼ်ၶိင်ၶိုၼ်းၼႃႇၶႃႈ။ ဢသၢၵ်ႈ 65 တေႃႈလဵဝ်ၼႃႇ 65 တေယၢင်ႈ 66 ၼႆႉ ၶိုၼ်းၵႂႃႇႁဵတ်းသူၼ်ၶိင်ၶိုၼ်းဢႃႈ ၼၼ်ႉၼႃႇ သြႃႇဝုၼ်ႇၶဝ်ပွႆႇပႅတ်ႈဢႃႈ။ ဢၼ်ၼႆႉတီႈပၢင်လူင်ၶႃႈ။ ၵႃႈၼႆႉ တီႈလၢႆးၶႃႈၼႆႉ သွင်ၵေႃႉ ၼႆႉၵေႃႈ သြႃႇဝုၼ်ႇၶဝ်ပွႆႇပႅတ်ႈ။ သြႃႇဝုၼ်ႇၶဝ်ပွႆႇပႅတ်ႈၵေႃႈ ဢမ်ႇၸႂ်ႈပိူၼ်ႈဝႃႈ ဢဝ်မိူဝ်းႁိူၼ်းႁႂ်ႈလႃႈ မၼ်းၵေႃႈ ဢဝ်မိူဝ်းပိုတ်ႇတူၺ်းၸႂ်ၼႆၼႃႇၼေႃႈ။ ၵေႃႈယႃ ပိူၼ်ႈၵေႃႈယႃပၼ် တဵမ်ထူၼ်ႈဢဝ်ၼၼ်ႉၵႃႈ။ တေႃႈလဵဝ်ၼႆႉ ၶႅၼ်းၶိုၼ်းဢဝ်ၼႃႇ ၶိုၼ်းၵႂႃႇႁဵတ်းၼႃးၶိုၼ်းဢဝ် ၶိုၼ်းၵႂႃႇထႆၼႃး ၽႃႇၼႃး သွမ်ႈၼႃး ထႆၼႃး ၽႃႇၼႃးၶိုၼ်းဢဝ် ႁဵတ်းၼႃး ပဵၼ်ၵူၼ်းႁဵတ်းၼႃး။ ၸင်ႇဝႃႈ လီၵျႃႉၼႃႇ ပိတၵၢတ်ႈသၢမ်ၵွင်ၼႆႉ။ လုင်းသြႃႇၵေႃႈ ဢမ်ႇလႆႈယူႇၼႂ်းမိူင်းတႆးလႄႈ ဢမ်ႇႁူႉဝႃႈ ၼႂ်းမိူင်းတႆးႁဝ်းမီး ဢမ်ႇမီးၼေႃႈ။ မၼ်းပဵၼ် ဢဝ်ဝႆႈၽြႃးၼႃႇ မၼ်းပွတ်းပွတ်းၵူၺ်း မၼ်းယၢဝ်းၶႃႈ ဢဝ်ဝႆႈၽြႃး။ တီႈၼႂ်းမိူင်းထႆးၼႆႉ မၼ်းလင်ၼႃႇၶႃႈ။ ပေႃးဝႃႈ ပပ်ႉလိၵ်ႈ တႃႇတေဝႆႈၽြႃးၼႆႉ ပပ်ႉၼႆႉလင်လိူဝ်ပိူၼ်ႈဢႃႈ။ တီႈဢၼ်လုင်းသြႃႇလၢတ်ႈၼႆႉ ပပ်ႉၼႆႉလင်လိူဝ်ပိူၼ်ႈဢႃႈ။ ၶဝ်ႁေႃးၵၼ်ၶႃႈၼေႃႈ ၶဝ်ႁေႃးၵၼ်။ မၼ်းမိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၼႆႉ ဢေႃးၵႃႇသၵႃႇယၵမ်ႇၼႆႉ လင်လိူဝ်ပိူၼ်ႈၼႃႇ။ ဢေႃးၵႃႇသၵႃႇယၵမ်ႇၼႆႉ မေႃၵူႈၵေႃႉဢႃႈ။ ၸဵမ်လုၵ်ႈဢွၼ်ႇၵူၼ်းလူင် ပေႃးၵႂႃႇၶိုၼ်ႈၵျွင်းၼႆႉ ဝႃႈပဵၼ်သိူင်း ပဵၼ်သိူင်းဢႃႈ။ ဢေႃးၵႃႇသၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသူပ်း ဝႃႈၸႂ်ၵျၢမ်ႇ ၼႂ်းၵမ်ႇသၢမ်ယိူင်ႈၸိူဝ်းၼၼ်ႉ သင်လႆႈဢဝ်ပိူင်ၽိတ်းၵႂႃႇ ပုၼ်ႈတႃႇယဵၼ်ႁၢႆယၢမ်းၼႆ တမ်ႈတီႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸဝ်ႈမျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယမ်ၵူဝ် ဝၢင်းႁူဝ်ၵူမ်ႈတေႃႇ ပူႇၸေႃႇၶုပ်ႉၵွမ်ႈၼွမ်းဝႆႈတီႈၶႃႈဢေႃႈၼႆ။ ၼႂ်းမိူင်းတႆးၼႆႉ ဢၼ်ၼႆႉပိူၼ်ႈမေႃၵၼ်ၼမ်ထူၼ်ႈဢႃႈ ၵူၼ်းမေႃၼမ်ထူၼ်ႈဢႃႈၼႃႇ။ ပေႃးၵႂႃႇၶိုၼ်ႈၵျွင်းၼႆႉ ဝႃႈပဵၼ်သိူင်း ပဵၼ်သိူင်းဢႃႈ။ မေႃၵူႈၵေႃႉတႄႉ မေႃၵႂႃႇ မၢင်ၵေႃႉၵေႃႈမေႃၵႂႃႇ ၶဝ်ဝႃႈၵူၼ်းမေႃၼမ်ဢႃႈ ၵမ်ႈၼမ်ပိူၼ်ႈမေႃၼႆႉ ၵမ်းဢၼ်ၼႆႉ တႅၵ်ႈၼႄဝႃႈ မိူင်းထႆးၼႆႉ ပပ်ႉလိၵ်ႈဢၼ်ၼႆႉၼႆႉ ၵူၼ်းမေႃမၼ်း တင်းၼမ် မိူၼ်ၼင်ႇ ဢေႃးၵႃႇသၵႃႇယၵမ်ႇတႆးၼၼ်ႉၼႃႇ။ တီႈမိူင်းၼႆႉၼႆႉ ၶဝ်မေႃၵူႈၵေႃႉ ၵမ်းဝႆႈၽႅပ်ႉပုၵ်ႉၼႆႉၼႆႉ ၶဝ်မေႃၵူႈၵေႃႉသေတႃႉၵေႃႈ ၶဝ်မေႃၼမ်ၼႃႇ။ ပေႃးႁဝ်းၵႂႃႇၵျွင်းၼႆႉ ၶဝ်ဝႃႈၵၼ်ပဵၼ်သိူင်း ပဵၼ်သိူင်းၼႃႇ။ ပိူၼ်ႈဝႃႈၵၼ်ပဵၼ်သိူင်း ပဵၼ်သိူင်း ဢမ်ႇလႆႈတူၺ်းတူဝ်ဢႃႈ။ ပိူၼ်ႈဝႃႈၽွမ်ႉၵၼ်ပဵၼ်သိူင်း ပဵၼ်သိူင်း ပဵၼ်ၵႂၢမ်းဝႆႈၽြႃး ပေႃးႁဝ်းၵႂႃႇဝႆႈၵၼ်လႄႈၵေႃႈၼႃႇ။ ပေႃးႁဝ်းဝႃႈၵႂႃႇထွင်ႈထဵဝ်ႈၼႆႉၼႃႇ ၵႂႃႇထွင်ႈထဵဝ်ႈ ႁဝ်းတေၵႂႃႇဝႆႈ ၽြႃးထၢတ်ႈလွႆၶမ်းၼႆႉ ႁဝ်းၵႂႃႇၸွမ်းၵၼ်ၼႂ်းၵႃးလမ်းၼၼ်ႉ ႁဝ်းၵႂႃႇၸွမ်းၵၼ်ၵူၼ်းၵဝ်ႈၵေႃႉ 10 ၵေႃႉၼႆႉ ပေႃးၵႂႃႇဝႆႈၽြႃးၼႆႉ လႆႈမိူၼ်ၵၼ်မူတ်းၶႃႈ ၵႂၢမ်းပုၵ်ႉၼႆႉ။ ပဵၼ်ၵႂၢမ်းပႃႇလိၵူၺ်း ပဵၼ်ၵႂၢမ်းၽြႃးပဵၼ်ၸဝ်ႈၼႃႇ။ ပိူၼ်ႈလႆႈၵၼ်ၼႃႇ။ ဢၼ်လင်လင်ၼႆႉ မီးယူႇသွင်ဢၼ်ၼႃႇ။ ဢၼ်လင်လင်ၼႆႉ မီးသွင်ဢၼ် မီးယွတ်ႈၽြႃးၵၼ်ႇတႆး လႄႈၵေႃႈ ၸိၼပၼ်ႇၸွၼ်ႇၼႆႉ ပေႃးၵႂၢမ်းထႆးၼႃႇ။ ပေႃးတၢင်းတႆးၶဝ်ၵေႃႈ မီးပိတၵၢတ်ႈသၢမ်ၵွင်ႁေ တင်းၸိၼပၼ်ႇၸွၼ်ႇၼႆႉ လင်ထူၼ်ႈၼႃႇ။ ၵူၼ်းမေႃၼမ်ၼႃႇ ၼႆႉ ပေႃးဝႃႈၸိူင်ႉၼႆၶႃႈ ၵႂၢမ်းဝႃႈၶႃႈၼႃႇ။ ၼမေႃးတသ်သ သၢမ်ၵမ်းၼေႃႈ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢိတိပိ သေႃး ၽၵဝႃႇ ဢရႁံ ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ ဝိၸ်ႉၸႃႇၸရၼ သမ်ႇပၼ်ႇၼေႃး ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ သုၵတေႃး ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ လေႃးၵဝိတူႇ ဝၸသေႃး ၽၵဝႃႇ ၼႆၶႃႈ။ ၶဝ်ဝႃႈၸိူင်ႉၼႆၶႃႈ။ ဝႃႈၵၼ်ပဵၼ်သိူင်းပဵၼ်သိူင်းၶႃႈၼႆႉ။ ၵမ်းၼႃႈ ယွၼ်းဢၶၢင်ႈၵမ်း။ ႁႄႇလူဝ်ႇၶႃႈ။ ถ่ายทอดสดอยู่ค่ะ ၵမ်းၶႃႈၼႃႈ။ ဢၼ်ၼႆႉ ပိတၵၢတ်ႈသၢမ်ၵွင် ပႃႇလိ။ ပိတၵၢတ်ႈသၢမ်ၵွင်ၼႆႉ ပေႃးဢဝ်ဢၼ်တဵမ်ထူၼ်ႈ ၸဝ်ႈဝႃႈၼႆႉ သုတ်ႈသၢမ်ၵျၢမ်း၊ ဝိၼႄးႁႃႈၵျၢမ်း၊ ဢၽိထမ်ႇမႃႇၸဵတ်းၵျၢမ်း။ ပေႃးဢဝ်ပပ်ႉလူင်လူင်ဝႃႈၼႆၼႃႇ မၼ်းမီးပပ်ႉယႂ်ႇယႂ်ႇၼႆႉ ပပ်ႉသပပ်ႉ တၢင်းၼႃႈမီးမွၵ်ႈ တၢင်းၼႃႈၵေႃႈ တၢၼ်ႇၽႃႇမိုဝ်းၼႆႉ တၢင်းယႂ်ႇမီးမွၵ်ႈသွၵ်ႇၼႆႉ သပပ်ႉသူမ်ပုၼ်ႇ သပပ်ႉဝိၼႄးသူင်၊ သပပ်ႉၸၢဝ်းဝၢၼ်ႈ ၼႃႇ။ ဢၼ်ၼႆႉ ပေႃးပဵၼ်ၵႂၢမ်းထႆးၼႃႇ ပေႃးတၢင်းတႆးႁဝ်းၼၼ်ႉၵေႃႈ ၼႆႉ ပေႃးတၢင်းတႆးႁဝ်းၵေႃႈ တေမီးသၢမ်ပပ်ႉ ဢၼ်ၼႆႉၶႃႈၼႃႇ ဝိၼႄးပိတၵၢတ်ႈ တေတႅမ်ႈဝႆႉ ၼႆႉၼေႃႈ ဝိၼႄးပိတၵၢတ်ႈ ယဝ်ႉၵေႃႈ သုတ်ႈတၢၼ်ႇပိတၵၢတ်ႈ ဢၽိထမ်ႇမႃႇပိတၵၢတ်ႈ ဢၼ်ၼႆႉ မီးသၢမ်ပပ်ႉ ပိတၵၢတ်ႈသၢမ်ၵွင် ဢၼ်ၼႆႉပဵၼ်ဢၼ်တီႈ ဢၼ်ယႂ်ႇၶႃႈၵႃႈ ဢၼ်ယႂ်ႇ။ ၵမ်းၼႆႉသမ်ႉ ဢၼ်တီႈၶႃႈလၢတ်ႈၼႆႉသမ်ႉ ဢၼ်တီႈၶႃႈလၢတ်ႈၼႆႉသမ်ႉ လၢတ်ႈၼႄဝႃႈ ၸဝ်ႈၽူႈမီးတၢင်းႁူႉၶဝ်ၸဝ်ႈ ၸဝ်ႈၽူႈမီးပိင်ႇၺႃႇၶဝ်ၸဝ်ႈ လိူၵ်ႈဢဝ်လွၼ်ႉမွၼ်းမၼ်း တီႈၵႅပ်ႈမၼ်းႁေၵေႃႈ ဢဝ်မႃးပဵၼ်ၵႂၢမ်းဝႆႈၽြႃး ႁႂ်ႈၵူၼ်းဝၢၼ်ႈ ႁႂ်ႈၵူၼ်းဝၢၼ်ႈလႆႈဢဝ်ဝႆႈၼႃႇ ပိတၵၢတ်ႈသၢမ်ၵွင် ဢဝ်ဝႆႈၽြႃး။ ၶႃႈလႆႈယိၼ်းဝႃႈၸိူင်ႉၼၼ် ဝႃႈ ယေႃႈဢဝ် ဢၼ်တီႈၵႅပ်ႈမၼ်းၼႃႇ ယေႃႈတီႈၵႅပ်ႈၵႅပ်ႈ တီႈလွၼ်ႉမွၼ်းမၼ်းၼႃႇ ဢဝ်မႃးႁဵတ်းပဵၼ်ၵႃႇထႃႇ ပွတ်းပွတ်း ယေႃႈမႃးၵႅပ်ႈၵႅပ်ႈ ပွတ်းပွတ်း ႁေၵေႃႈ မႃးႁဵတ်းပပ်ႉလဵၵ်ႉလဵၵ်ႉဢွၼ်ႇၼႃႇ ႁဵတ်းပပ်ႉလဵၵ်ႉလဵၵ်ႉဢွၼ်ႇႁေၵေႃႈ ဢဝ်ႁဵတ်းပပ်ႉလဵၵ်ႉလဵၵ်ႉ ႁဵတ်းပုၼ်ႈတႃႇႁႂ်ႈဝႆႈၽြႃး ႁႂ်ႈၵူၼ်းမိူင်းလႆႈဢဝ်ဝႆႈၽြႃးၼႃႇ။ ၵမ်းၼႆႉ ၵေႃႈဝႃႈ ပိတၵၢတ်ႈသၢမ်ၵွင်ၼႆႉ မၼ်းယႂ်ႇၼႃႇ၊ သုတ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း မၼ်းၼမ်ၼႃႇ။ ၵမ်းၼႆႉ ၽႂ်ၵေႃႈဝႃႈ ပဵၼ်ၶွင်လီဢႃႉၼႃႇ၊ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼႆႉ ၽႂ်ၵေႃႈဝႃႈပဵၼ်ၶွင်လီ။ ၵူၼ်းဝၢၼ်ႈၼႆႉ ၸင်ႇ သတ်ႉထႃႇ ယုမ်ႇယမ် ၶႂ်ႈလူႇၶႂ်ႈဝႆႈ ၶႂ်ႈလူႇၶႂ်ႈတၢၼ်းၼမ်။ ပေႃးဝႃႈ ၽႂ်လႆႈလူႇ ပိတၵၢတ်ႈသၢမ်ၵွင်ၼႆႉ ဢၵျူဝ်းၼႆႉ ဢၵျူဝ်းယႂ်ႇလိူဝ် လႆႈလူႇၵွင်းမူးၶမ်း 10 သူႇၼႃႇ။ ဢဝ်တႅင်ႈၶမ်းၼႆႉ ဢဝ်တႅင်ႈၶမ်းၼႆႉ ၶပ်ႉၶပ်ႉ ႁဵတ်းၵွင်းမူး 10 သူႇၼႃႇ၊ ႁဵတ်းၵွင်းမူးလူင်ၼႃႇ 10 သူႇၼႃႇ။ ၵူႈသူႇမၼ်း ပႆႇယႂ်ႇတၢၼ်ႇပဵင်း ၵူၼ်းဢၼ်လႆႈလူႇ ပိတၵၢတ်ႈသၢမ်ၵွင်ၶႃႈ။ ပိတၵၢတ်ႈသၢမ်ၵွင် ဢၼ်တီႈမၼ်းမီး ဢၽိထမ်ႇမႃႇ ၸဵတ်းၵျၢမ်း သုတ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း တဵမ်တဵမ်ထူၼ်ႈထူၼ်ႈၼၼ်ႉ ၵူႈသူႇမၼ်းယႂ်ႇၼႃႇ ပေႃးလႆႈလူႇလႆႈတၢၼ်းၼႆႉ ၵူႈသူႇမၼ်းယႂ်ႇလိူဝ် ဢၼ်ပိူၼ်ႈႁဵတ်းၵွင်းမူးၶမ်း 10 သူႇၵွၼ်ႇ ၼႆဝႃႈ ၼႂ်းဢၵျူဝ်းၼႃႇ။ ၵွပ်ႈပိူဝ်ႈဝႃႈၸိူင်ႉၼၼ်လႄႈ ၽႂ်ၵေႃႈၶႂ်ႈလူႇ ၽႂ်ၵေႃႈၶႂ်ႈတၢၼ်း။ လွင်ႈလူႇလွင်ႈတၢၼ်းၼႆႉၵေႃႈ ပေႃးဢမ်ႇပဵၼ်ၵူၼ်းမီး ပေႃးဢမ်ႇပဵၼ်ၵူၼ်းမၢၵ်ႈၵူၼ်းမီးၵေႃႈ ဢမ်ႇၼပ်ႉတေႃႇလႆႈလူႇလႆႈၼႃႇ။ ပိတၵၢတ်ႈသၢမ်ၵွင်ၼႆႉ မၼ်းၼမ် မၼ်းမီးၵႃႈၸႂ်ႉၸၢႆႇၼမ်။ ၸိူင်ႉၼၼ်လႄႈ ၸင်ႇၸဝ်ႈၵူၼ်းမီးပိင်ႇၺႃႇၶဝ်ၸဝ်ႈ ၸင်ႇႁဵတ်းပဵၼ်ဢၼ်ယေႃႈမႃး ဢိတ်းဢိတ်းၼိုင်ႈ ဢဝ်မႃးႁူဝ်ၸႂ်ၼၼ်ႉၵႃႈ ႁူဝ်ၸႂ် ယဝ်ႉၵေႃႈ ဢဝ်မႃးဢဝ်တီႈၵႅပ်ႈၵႅပ်ႈၼႆႉ ယေႃႈမႃးပဵၼ်ၵႂၢမ်းဝႆႈ ဝႆႈပိတၵၢတ်ႈသၢမ်ၵွင်ၼႆၶႃႈ။ လိူၵ်ႈဢဝ်ၼႂ်းၵႃႇထႃႇလွၼ်ႉမွၼ်း ယဝ်ႉၵေႃႈ ဢဝ်မႃးပဵၼ် ၵမ်းဝႆႈၽြႃးၼႃႇ ယွတ်ႈပိတၵၢတ်ႈသၢမ်ၵွင်ၼႆႉ ပုၼ်ႈတႃႇဝႆႈၽြႃးၼၼ်ႉၶႃႈ။ ပေႃးဝႃႈၵမ်းသိုဝ်ႈသိုဝ်ႈၵေႃႈ ပေႃးၽႂ်လႆႈဝႆႉၵေႃႈ ဢဝ်မိူဝ်းဝႆႈၽြႃး ဝႆႈၵူႈၶမ်ႈၵူႈၼႂ်။ ပေႃးတၼ်းၵၢင်ၶမ်ႈၵေႃႈဝႃႈၵၢင်ၶမ်ႈ ပေႃးတၼ်းၵၢင်ၼႂ်ၵေႃႈဝႃႈၵၢင်ၼႂ်။ ပေႃးဝႃႈလႆႈၸဵတ်းပႅၼ်ႇ ပေႃးၼႆတႄႉ ပေႃးဝႃႈလႆႈၸဵတ်းပႅၼ်ႇၼႆ ၵတ်ႉၼႃႇဝႃႈ မၼ်းယၢဝ်းၶႃႈ မီးဢိတ်းၼိုင်ႈ။ ပေႃးဝႃႈၸဵတ်းပႅၼ်ႇၼႆႉ ဢမ်ႇတၼ်းဝႃႈၶႃႈ ဢမ်ႇမီးၶၢဝ်းယၢမ်းၼႆၵေႃႈ ဝႃႈၼိုင်ႈပႅၼ်ႇၼႃႇ ဝႃႈၼိုင်ႈပႅၼ်ႇ ဝႃႈၵႂႃႇဝၼ်းပႅၼ်ႇ ဝၼ်းပႅၼ်ႇ ပေႃး 7 ဝၼ်းၼႆၵေႃႈ မၼ်းၵေႃႈလႆႈၸဵတ်းပႅၼ်ႇယဝ်ႉၼႃႇၼေႃႈ။ လူဝ်ႇႁႂ်ႈလႆႈ 7 ဝၼ်းၼႃႇ။ ပေႃးဝႃႈ 1 ဝၼ်း 1 ပႅၼ်ႇ 2 ဝၼ်း 2 ပႅၼ်ႇ 3 ဝၼ်း 3 ပႅၼ်ႇ ပေႃး 5 ဝၼ်းၵေႃႈ 5 ပႅၼ်ႇ ပေႃး 7 ဝၼ်းၵေႃႈ 7 ပႅၼ်ႇၼႃႇ ၼႃႇ။ ပေႃးၸိူင်ႉၼၼ်လႄႈ လူဝ်ႇလႆႈတူၺ်းတူဝ်ႁႂ်ႈဝႃႈၵႂႃႇတိၵ်းတိၵ်းၶႃႈၼႃႇ။ လုင်းသြႃႇၵေႃႈ လႆႈတူၺ်းတူဝ်ႁႂ်ႈဝႃႈၼႃႇ ၵေႃႈဝႃႈပဵၼ်ၵႂၢမ်းပႃႇလိလႄႈၼေႃႈ။ ၵူၺ်းၵႃႈဝႃႈငၢႆႈယူႇ မၼ်းဝႃႈငၢႆႈယူႇ ႁေႃးငၢႆႈ မၼ်းႁေႃးငၢႆႈၼႃႇ။ ၼႆႉ မိူၼ်ၶႃႈႁေႃးမိူဝ်ႈၵႆႈၼႆႉ ႁေႃးငၢႆႈၼႆႉ မၼ်းပဵၼ်ၵႂၢမ်းၽြႃးပဵၼ်ၸဝ်ႈၵူၺ်း။ ဝႃႈ ၼမေႃးတသ်ႉသ သၢမ်ၵမ်း ယဝ်ႉၵေႃႈ ဢိတိပိသေႃး ၽၵဝႃႇ ဢရႁံ ဝၸသေႃး ၽၵဝႃႇ။ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ဝၸသေႃး ၽၵဝႃႇ။ ဢိတိပိသေႃး ၽၵဝႃႇ ဝိၸ်ႉၸႃႇၸရၼသမ်ႇပၼ်ႇၼေႃး ဝၸသေႃး ၽၵဝႃႇ။ ဢိတိပိသေႃး ၽၵဝႃႇ သုၵတေႃး ဝၸသေႃး ၽၵဝႃႇ။ ဢိတိပိသေႃး ၽၵဝႃႇ လေႃးၵဝိတူႇ ဝၸသေႃး ၽၵဝႃႇ။ ၼႆႉ ဝႃႈငၢႆႈငၢႆႈၵူၺ်းၶႃႈ။ ဝႃႈၵႂႃႇပဵၼ်ပုၵ်ႈ ပဵၼ်ပုၵ်ႈၶႃႈၼႆႉ။ ဢၼ်ၼၼ်ႉ တီႈၶႃႈဢၢၼ်ႇၼႆႉ ပဵၼ်ပုၵ်ႈ ပုၵ်ႈၼိုင်ႈၼႃႇ။ မၼ်းတေမီးပုၵ်ႈၼိုင်ႈ ပုၵ်ႈသွင်ၼႃႇ ပုၵ်ႈသွင် မီးယူႇ 27 ပုၵ်ႈ 27 ပုၵ်ႈ။ ၼၼ်ႉၵေႃႈ ပဵၼ်ၵႃႇထႃႇလီၶႃႈ၊ ပဵၼ်ၵႃႇထႃႇလီတီႈ သင်ဝႃႈ ၼႂ်းမိူင်းတႆးႁဝ်း ဢမ်ႇပႆႇမီးၼႆၵေႃႈ ဢၼ်မႃးၵပ်းသိုပ်ႇမိူဝ်းတီႈၶႃႈၼႆႉ မိူဝ်းႁေႃးၵၼ်ၶႃႈၼေႃႈ။ မၼ်းပဵၼ်ဢၼ်လီတႄႉတႄႉၼႃႇ၊ မၼ်းလီၵူႈမဵဝ်းၶႃႈၼႃႇ၊ မၼ်းလီၵူႈမဵဝ်း။ ၵၢၼ်မၢၵ်ႈမီးလီ ယူႇလီၵိၼ်ဝၢၼ်ၼႃႇ၊ ယဝ်ႉယေႃးၵႃႇၵေႃႈႁၢႆၼႃႇ။ ပေႃးဝႃႈ လႆႈယိၼ်းသြႃႇမိူင်းလီလၢတ်ႈၼႆၵေႃႈ သင်ဝႃႈ မၼ်းပဵၼ်ၵႂၢမ်းပႃႇလိၵူၺ်း ဢဝ်မိူဝ်းတႅမ်ႈပဵၼ်လိၵ်ႈမၢၼ်ႈၵေႃႈလႆႈၼႃႇ။ လုင်းသြႃႇၵေႃႈ ၶႂ်ႈၸဵၼ်းၸႃးဝႃႈ ႁဝ်းဢဝ်တႅမ်ႈပဵၼ်ပႃႇလိမၢၼ်ႈ တေႁေႃးငၢႆႈၼႃႇ၊ တႅမ်ႈပဵၼ်ပႃႇလိမၢၼ်ႈ တေႁေႃးငၢႆႈ။ ပေႃးဝႃႈ ႁဝ်းယၢမ်ႈႁေႃးပႃႇလိမၢၼ်ႈၼေႃႈ ၼႆ တိုၵ်ႉၸဵၼ်းၸႃး တေႁွင်ႉၵူၼ်းဢၼ်ပိူၼ်ႈ ပေႉပႃႇလိလီလီငၢမ်းငၢမ်း မႃးၸွႆႈလုင်းသြႃႇႁႂ်ႈဝၼ်း။ မိူဝ်ႈလဵဝ်ၼႆႉ တိုၵ်ႉပႂ်ႉမွင်းဢေႃႈ။ ပေႃးမီးၵူၼ်းဢၼ်ပိူၼ်ႈဢွင်ႇဢၵျီးမၼ်းၼႃႇၶႃႈ ဢွင်ႇထမ်ႇမၸရိယၸိူဝ်းၼႆႉ ၵေႃႈၶႂ်ႈပိူၼ်ႈႁူႉတီႈပွင်ႇလီလီၼႃႇ။ ႁဝ်းမႃးတႅမ်ႈပဵၼ်ပႃႇလိမၢၼ်ႈ၊ ပေႃးႁဝ်းတႅမ်ႈပဵၼ်ပႃႇလိမၢၼ်ႈၼႃႇ ႁဝ်းတေၶိုၼ်းပေႃႉ ႁေၵေႃႈ ၼၼ်ႉၼႆၵေႃႈ ၵူၼ်းမေႃႁေႃးတေၼမ်လိူဝ်ၼႆႉ။ ပေႃးဝႃႈပဵၼ်ပႃႇလိမၢၼ်ႈၼႆႉ မၼ်းမိုတ်ႈႁူ မိုတ်ႈသူပ်း မိုတ်ႈတႃ။ ပေႃးဝႃႈႁဝ်းပဵၼ်ၸဝ်ႈသၢင်ႇ ၸဝ်ႈသၢင်ႇၸဝ်ႈၸၢင်း ႁဝ်းလႆႈႁဵၼ်းပႃႇလိမၢၼ်ႈမႃးၼႃႇၼေႃႈ။ ႁဝ်းတေဢဝ်တႅမ်ႈပဵၼ်ပႃႇလိမၢၼ်ႈ ႁဝ်းၼႃႇ ပေႃးႁဝ်းတႅမ်ႈပဵၼ်ပႃႇလိမၢၼ်ႈၼႆ ႁေႃးငၢႆႈ ၶၢႆၵေႃႈတေၶၢႆလႆႈၼမ် ယဝ်ႉၵေႃႈ ၵူၼ်းႁေႃးၵေႃႈတေၼမ်။ မၼ်းပဵၼ်ၵႃႇထႃႇလီၶႃႈၼႆႉၼႃႇ။ ယဝ်ႉၵေႃႈ ပဵၼ်ၵႃႇထႃႇပေႉတူဝ်ၼႃႇ ပေႃးႁေႃးပေႉတူဝ် သင်ဝႃႈလႆႈႁေႃးၸဵတ်းပႅၼ်ႇပၼ်ၼႆ မၼ်းပေႉတူဝ်ၵမ်းလဵဝ်ၶႃႈၼႃႇ။ မၼ်းလီဢဝ်တင်ႈတႄႇတူဝ်ႁဝ်းႁေ ၼႂ်းႁိူၼ်းႁဝ်းႁေ ၼႂ်းၵၢၼ်ငၢၼ်းႁဝ်းႁေ လႄႈၵေႃႈ ပၢႆးယူႇလီႁဝ်းၵေႃႈလီ ၼႃႈၵၢၼ်တၢင်းငၢၼ်းႁဝ်းၵေႃႈလီ ၵူၼ်းၼႂ်းၸိူဝ်ႉၶိူဝ်းႁဝ်းၵေႃႈလီ ၵႂႃႇၵူႈၵေႃႉ လုၵ်ႈလၢၼ်ႁဝ်းၵေႃႈလီ ၵူႈၵေႃႉၼႆႉ။ ယဝ်ႉၵေႃႈ တီႈၼႆႈ တီႈမိူင်းထႆးၼႆႉၵေႃႈ ပိူၼ်ႈမႃးတႄႇမိူဝ်ႈပၢၼ် ရႃႇၸၵၢၼ်ထီႉ 4 ဝႃႈ ပိူၼ်ႈယိပ်းမႃးၼႃႇ။ မိူဝ်ႈလဵဝ်ၼႆႉ ရႃႇၸၵၢၼ်ထီႉ 4 ထီႉ 5 ထီႉ 6 ထီႉ 7 ထီႉ 8 ထီႉ 9 ထီႉ 10 ဢူဝ်း ပူၼ်ႉမႃးပဵၼ်ႁိုင်ၼႆႉၼေႃႈၶႃႈ ပိူၼ်ႈၸႂ်ႉမႃး တီႈမိူင်းထႆးၼႆႉ ပိူၼ်ႈၸႂ်ႉမႃး မၼ်းႁိူဝ်ႈႁိူင်းမႃးတႄႇမိူဝ်ႈပၢၼ် ၸဝ်ႈႁေႃၶမ်းပႃးထီႉ 4 ၶႃႈဝႃႈ ၼႂ်းသိုပ်ႇပိုၼ်းၼႃႇ။ ၸဝ်ႈႁေႃၶမ်းပႃးထီႉ 4 ၼႆႉ မၼ်းယုမ်ႇယမ်သႃႇသၼႃႇပုတ်ႉထၼႃႇ မၼ်းၸဝ်ႈႁဵတ်းႁႂ်ႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်ၼႃႇ။ တီႈလႂ်တီႈလႂ်ၵေႃႈ ၵျွင်းၵေႃႈလူဝ်ႇႁဵတ်း တီႈလႂ်ၵေႃႈႁဵတ်း သႃႇသၼႃႇတီႈလႂ်လူဝ်ႇလႆႈ လုမ်းလႃးႁိူင်း ႁိူဝ်ႈႁိူင်းၵေႃႈ ၸဝ်ႈႁဵတ်းၼႃႇ။ မၼ်းၸဝ်ႈပဵၼ်ၽူႈဢၼ်ၸွႆႈႁႂ်ႈသႃႇသၼႃႇပုတ်ႉထႁိူဝ်ႈႁိူင်း။ ၵွပ်ႈပိူဝ်ႈၼၼ် ၵႂၢမ်းဝႆႈ ၵႂၢမ်းသႃ ၵႂၢမ်းဢၼ်ၵႃႇထႃႇမၢၼ်ႇတၢၼ်ႇၼႃႇ ၵႃႇထႃႇမၢၼ်ႇတၢၼ်ႇ ဢၼ်ၶႅမ်ႉၶႅမ်ႉၸိူဝ်းၼႆႉၵေႃႈ ၸဝ်ႈၽူႈပိင်ႇၺႃႇသီႇၶဝ် ပိူၼ်ႈၵေႃႈ ၸဝ်ႈၽူႈၵူၼ်းမီးပိင်ႇၺႃႇၶဝ် ပိူၼ်ႈၵေႃႈႁဵတ်းဢွၵ်ႇမႃးဝႆႉၼေႃႈ။ ၼႆႉၵေႃႈ ၶႃႈၵေႃႈဢဝ်မႃးတၢင်ႇၼႄၵၼ်ၼႆၵွၼ်ႇ မိူဝ်ႈၼႆႉၼႃႇ။ ၸူမ်းမၼ်းၼႃႇ ဢုပ်ႇၵၼ်ႁိုင်ဢႃႈ ၸူဝ်ႈမူင်းပၢႆဢႃႈ မိူဝ်ႈၼႆႉၼႃႇ။ ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၵူႈၵေႃႉၶႃႈ တီႈမႃးထွမ်ႇလၢႆးၵၢၼ်ၶႃႈၼေႃႈ။ ၸူမ်းၶႃႈ ၶွပ်ႈၶုၼ်းၶႃႈ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။